မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေဢဝ်ၶေႃႈၵႂၢမ်း ပေႃးႁဵတ်း 10 ၶေႃႈ ပေႃးႁဵတ်းၸွမ်း 10 ၶေႃႈၼႆႉ တေမီးတၢင်းသိူဝ်းၸႂ် ၼႂ်းႁူဝ်ၶေႃႈဢၼ်ၼႆႉၶႃႈ။ ႁူဝ်ၶေႃႈ ဢၼ်ဝႃႈ ပေႃးႁဵတ်း 10 ၶေႃႈၼႆႉ မီးတၢင်းသိူဝ်းၸႂ်ၶႃႈ။ ပေႃးၽႂ်ၶႂ်ႈမီးတၢင်းသိူဝ်းၸႂ် တၢင်းၵျေႃႇၸႂ် တၢင်းသိူဝ်းၸႂ် ၸႂ်ၵျေႃႇ ၸႂ်မူၼ်ႈ ၸႂ်သိူဝ်း ပေႃးၽႂ်ၶႂ်ႈလူဝ်ႇၸိူင်ႉၼႆၵေႃႈ ႁဵတ်းၸွမ်းၸိူင်ႉၼႆၶႃႈ။ ႁဵတ်းၸွမ်းၸိူင်ႉၼႆၶႃႈၼႃႈ။ ႁဵတ်းတူၺ်းၸိူင်ႉၼႆၶႃႈ။ ပေႃးႁဵတ်းလႆႈ 10 ၶေႃႈၼႆႉ ပဵၼ်ၵူၼ်းဢၼ်မီးတၢင်းၵျေႃႇၸႂ် သိူဝ်းၸႂ် ၵျေႃႇၸႂ် သိူဝ်းၸႂ် မူၼ်ႈၸႂ်။ ပေႃးမူၼ်ႈၸႂ် ၵျေႃႇၸႂ် သိူဝ်းၸႂ် ၼႃႈတႃၵေႃႈၸိုၼ်ႈသႂ် ပၢႆးဝူၼ်ႉၵေႃႈၸိုၼ်ႈသႂ် တၢင်းလၢတ်ႈၵေႃႈၸိုၼ်ႈသႂ် တူဝ်ၸႂ်ၵေႃႈၸိုၼ်ႈသႂ် ၵႂႃႇတၢင်းလႂ်ၵေႃႈ ၵျေႃႇၸႂ် သိူဝ်းၸႂ် ၼွၼ်းၵေႃႈလပ်း ၵိၼ်ၵေႃႈဝၢၼ် ႁဵတ်းၵၢၼ်ၵေႃႈၵႆႉ။ ၵႃႈၸူဝ်ႈပႆႇလၢတ်ႈၶေႃႈၵႂၢမ်း 10 ၶေႃႈၼႆႉ ၶႃႈႁဝ်းတေလၢတ်ႈၼႄဝႃႈ ပေႃးဝႃႈၽႂ်ၶႂ်ႈလႆႈဢီႈယႃ မီးသွင်မဵဝ်းၶႃႈၼႃႈ၊ မီးသွင်မဵဝ်း မီးသွင်မဵဝ်း ၵိၼ်ၸွမ်းၵၼ်ၶႃႈ။ ဢမ်ႇၸႂ်ႈၵိၼ်ၸွမ်းၵၼ် ပေႃးၵိၼ်ၶဝ်ႈယဝ်ႉ မဵတ်ႉၼိုင်ႈ ၼႃႈ၊ ပေႃးၵိၼ်ၶဝ်ႈယဝ်ႉ မဵတ်ႉၼိုင်ႈ၊ ယဝ်ႉၵေႃႈ ပေႃးၵၢင်ဝၼ်းတဵင်ႈ ၵိၼ်ထႅင်ႈမဵတ်ႉၼိုင်ႈ၊ ၵိၼ်ႁၢင်ႇၵၼ် ၵိၼ်ႁၢင်ႇၵၼ်လၢႆၸူဝ်ႈမူင်းဢႃႈ၊ ၵိၼ်ႁၢင်ႇၵၼ်လၢႆၸူဝ်ႈမူင်းၼႃႈ၊ ယႃႇပေၵိၼ်ၸွမ်းၵၼ် ယႃႇပေၵိၼ်ထပ်းၵၼ်။ မီးယႃ ဢီႈယႃ ဢမ်ႇပဵၼ်ဝတ်း ၼႆၶႃႈၼေႃႈ၊ ဢီႈယႃဢမ်ႇပဵၼ်ဝတ်း။ တၢင်းပဵၼ်ဝတ်းၼႆႉ မိူဝ်ႈၵူႈပွၵ်ႈၼႆႉ လုင်းသြႃႇၵေႃႈယၢမ်ႈပဵၼ်ဝတ်းၼေႃႈ။ ပေႃးၶၢဝ်းၵတ်းၵႆႉပဵၼ်ဝတ်း၊ မၢင်ပွၵ်ႈၵေႃႈၶီႈမုၵ်ႈယွႆႉ၊ မၢင်ပွၵ်ႈၵေႃႈၶေႃးၸဵပ်း၊ မၢင်ပွၵ်ႈၵေႃႈ တၢင်းပဵၼ်ဝတ်းၼႆႉ မၼ်းပဵၼ်ငၢႆႈၼႃႇ ၵူႈပွၵ်ႈၼႆႉၼႃႇ။ မိူဝ်ႈပူၼ်ႉမႃးမွၵ်ႈ 10 ပီၼႆႉ လုင်းသြႃႇၵေႃႈ ယၢမ်ႈပဵၼ်ဝတ်း ၵႆႉၵႆႉပဵၼ်ၼႃႇ။ ၶၢဝ်းၵတ်းၵေႃႈပဵၼ်ဝတ်း၊ ၶၢဝ်းၽူၼ်ၵေႃႈပဵၼ်ဝတ်း၊ ၶၢဝ်းမႆႈၵေႃႈပဵၼ်ဝတ်း။ ယွၼ်ႉသင်ႁႂ်ႈပဵၼ်ဝတ်းတိၵ်းတိၵ်းလႃႇၼႆ ၵႂႃႇထၢမ် ၵူၼ်းထဝ်ႈဢၼ်ပိူၼ်ႈထဝ်ႈလိူဝ်ႁဝ်းၼၼ်ႉ၊ ၵူၼ်းထဝ်ႈဢၼ်မီးတၢင်းႁူႉ ၶဝ်ၸဝ်ႈလၢတ်ႈဝႃႈ ၵိၼ်ယႃသွင်မဵဝ်းၼႆႉ ပဵၼ်ယႃတႆးၵူၺ်းၶႃႈ။ ၵိၼ်ယႃသွင်မဵဝ်းၼႆႉ ဢမ်ႇပဵၼ်ဝတ်းၶႃႈၼႃႈ။ လိူဝ်သေဢမ်ႇပဵၼ်ဝတ်း ယေႃးၵႃႇ ၶဵဝ်ႈၶိုၼ်ႈ ႁိူၵ်ႇၶိုၼ်ႈ လူမ်းမႆႈၼႂ်းတူဝ် ၸိူဝ်းၼႆႉၵေႃႈဢမ်ႇပဵၼ်ၶႃႈ။ လူမ်းမႆႈၼႂ်းတူဝ်ၵေႃႈဢမ်ႇပဵၼ်။ ၽၢင်ႁၢင်ႈလူမ်းမႆႈၼႂ်းတူဝ်ၼႆႉ တေပဵၼ်ႁိူၵ်ႇၶိုၼ်ႈ ၶဵဝ်ႈၶိုၼ်ႈ ၶီႈတႃၶေႃႇ ၸဵပ်းၶေႃး ၸဵပ်းႁိူၵ်ႇ ၸိူဝ်းၼႆႉ ပိူၼ်ႈႁွင်ႉလူမ်းမႆႈတၢင်းၼႂ်းၼေႃႈ။ မၢင်ပွၵ်ႈၵေႃႈ လိၼ်ႉၸဵပ်း ၸိူဝ်းၼႆႉ ၼႆၶႃႈ။ ပေႃးၵိၼ်ယႃၼႆႉ ဢမ်ႇပဵၼ်ၶႃႈ။ ဢၼ်ၼႆႉၵေႃႈ မီးဝႆႉ မီးသွင်မဵဝ်းၸွမ်းၵၼ်ၶႃႈၼေႃႈ။ ပေႃးၶႂ်ႈသင်ႇၵေႃႈ သင်ႇမႃးတီႈလုင်းသြႃႇ။ ပေႃးသူၵႂႃႇသိုဝ်ႉတၢင်ႇတီႈၼႆႉ ၵူဝ်ၺႃးဢၼ်တူႉၵႃႈ သိုဝ်ႉတီႈပေႃႈသြႃႇၼႆႉ ပေႃးၶႂ်ႈသိုဝ်ႉ ပေႃးသိုဝ်ႉတီႈပေႃႈသြႃႇတႄႉ တေလႆႈဢၼ်တႄႉ ၵေႃႈ ယႃႈယႃၼႆႉၵေႃႈ မၼ်းမီးဢၼ်တူႉဢၼ်တႄႉၶႃႈၼႃႇ။ ဢၼ်ၼႆႉၵေႃႈ ပေႃးၶႂ်ႈသင်ႇမႃး ယႃႈဢမ်ႇပဵၼ်ဝတ်း မီးၶႃႈဢေႃႈ။ ၵမ်းၼႆႉ သိုပ်ႇသေၼႆႉ ႁဝ်းၶႃႈတေဢဝ်တၢင်းႁူႉ ဢၼ်ဝႃႈ လၢႆးႁဵတ်းႁႂ်ႈၵျေႃႇၸႂ် သိူဝ်းၸႂ် ၸႂ်ၵျေႃႇ ၸႂ်သိူဝ်း ၸႂ်မူၼ်ႈ 10 မဵဝ်း ဢၼ်ဝႃႈၼၼ်ႉ ႁဝ်းၶႃႈထွမ်ႇၸၢမ်း ၸွမ်းၵၼ်တူၺ်းၶႃႈၼေႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈ ႁူဝ်ၶေႃႈ ၶေႃႈထီႉၼိုင်ႈ လၢတ်ႈဝႃႈ ၵူၼ်းႁဝ်းၶႃႈ လူဝ်ႇပဵၼ်ၵူၼ်းႁူႉၵုင်ႇၵျေးၸူး။ ၶေႃႈထီႉၼိုင်ႈၼႆႉ လူဝ်ႇပဵၼ်ၵူၼ်းႁူႉၵုင်ႇၵျေးၸူး။ ၵႂၢမ်းပႃႇလိၼႆႉ ပိူၼ်ႈဝႃႈ ၵတပုင်ႇၺ ႁူႉၵုင်ႇၵျေးၸူး။ ပေႃးႁူႉၵုင်ႇၵျေးၸူး တိုၼ်းမီးတၢင်းၵျေႃႇၸႂ်သိူဝ်းၸႂ်ၶႃႈဢေႃႈ။ ႁူႉၵုင်ႇၵျေးၸူး ဢၼ်ႁဵတ်းပၼ်ၽွၼ်းလီတေႃႇႁဝ်းၼၼ်ႉ ႁႂ်ႈလႆႈၶွပ်ႈၸႂ်တေႃႇၶဝ်ၵူႈမဵဝ်း ၵူႈဝၼ်း ၵၢင်ၼႂ်ၵၢင်ၶမ်ႈ ႁႂ်ႈလႆႈ ၶေႃႈၼႆႉ လမ်ႇလွင်ႈလိူဝ်ပိူၼ်ႈ ယႃႇပေလိုမ်းလႃးလႃး။ ၶွပ်ႈၸႂ် ၵႂၢမ်းၶေႃႈၼႆႉ ႁႂ်ႈယူႇဝႆႉၼႂ်းႁူဝ်ၸႂ်ၽႂ်မၼ်း။ ပေႃးႁဝ်းမေႃၶွပ်ႈၸႂ် ၶွပ်ႈၸႂ်ၼႆႉ ၵႂၢမ်းမၢၼ်ႈပိူၼ်ႈဝႃႈ ၵျေးၸူး ၼႃႇ ၵျေးၸူး ၵျေးၸူးတင်ပါသည် ၵျေးၸူးအများကြီးတင်ပါသည် ၵျေးၸူးအများကြီးပဲၼေႃႈ။ မၢၼ်ႈၶဝ်လၢတ်ႈထႅင်ႈၶေႃႈဝႃႈ ၵျေးၸူးၵပႃႇ မၢၼ်ႈၶဝ်ယင်းဝႃႈၸိူင်ႉၼၼ်။ တႆးႁဝ်းၵေႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ ၶွပ်ႈၸႂ်တႄႉတႄႉၶႃႈ ယိၼ်းလီၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၽိုၵ်းလၢတ်ႈ လၢတ်ႈတေႃႇ ၽႃႈႁူမ်ႇ ၶူဝ်းၼွၼ်း မွၼ်ႁူဝ် မွၼ်ႁူဝ်ၼၼ်ႉ ပေႃးဢမ်ႇမီးမွၼ်ႁူဝ် ပေႃးႁဝ်းၶႃႈၼွၼ်းတင်းၶိုၼ်းၼႆႉ ၶီႈၵွၼ်ႈၶေႃး ပေႃးဢမ်ႇမီးမွၼ်ႁူဝ် ၶီႈၵွၼ်ႈၶေႃး ဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတေၼွၼ်း ႁဝ်းၵေႃႈတေယိပ်းမွၼ်ႁူဝ် လၢတ်ႈဝႃႈ ၶွပ်ႈၸႂ်ၼႃႇ မွၼ်ႁူဝ် ၶႃႈတေလႆႈပိုင်ႈၸဝ်ႈ ၶၢဝ်းတၢင်းၼႂ်း 6 ၸူဝ်ႈမူင်း တေႃႇ 8 ၸူဝ်ႈမူင်း ၶႃႈတေလႆႈပိုင်ႈၸဝ်ႈယဝ်ႉၼႃႇ ၶႃႈတေလႆႈပိုင်ႈၸဝ်ႈ။ ပေႃးဝႃႈႁဝ်းပိုင်ႈမွၼ်ႁူဝ်ၼၼ်ႉ ႁဝ်းၸင်ႇၵွႆႈၼွၼ်းလူင်းၵႂႃႇ ဢဝ်မႃးမွၼ်ၶေႃးႁဝ်းဝႆႉ ၼၼ်ႉၼႃႇ ႁဝ်းလူဝ်ႇႁူႉၵုင်ႇၵျေးၸူးမၼ်းၼႃႇ။ ပေႃးဢမ်ႇမီးမွၼ်ႁူဝ် သူၸဝ်ႈၼွၼ်းတႄႉလႄႈ ၼွၼ်းသိုဝ်ႈသိုဝ်ႈတႄႉလႄႈ ၶီႈၵွၼ်ႈၶေႃးသူၸဝ်ႈ ဢမ်ႇလႆႈတိုၼ်ႇၵွၼ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈလႆႈႁူႉတူဝ်ဝႃႈ လူဝ်ႇႁူႉၵုင်ႇၵျေးၸူး မွၼ်ႁူဝ်။ ပေႃးဝႃႈၶွပ်ႈၸႂ်မွၼ်ႁူဝ်ယဝ်ႉၼႆ လူဝ်ႇၶွပ်ႈၸႂ်ၽႃႈသိူဝ်ႇ။ ပေႃးမီးၽႃႈသိူဝ်ႇ ၵေႃႈၶွပ်ႈၸႂ်ၽႃႈသိူဝ်ႇ ၽႃႈသိူဝ်ႇၼႃႇ ၶႃႈတေလႆႈပိုင်ႈၸဝ်ႈယဝ်ႉ ၶၢဝ်းတၢင်း 6 ၸူဝ်ႈမူင်းထိုင် 8 ၸူဝ်ႈမူင်း ၶႃႈတေလႆႈၼွၼ်းသႂ်ႇၼိူဝ်ၽႃႈသိူဝ်ႇၼႃႇ။ ၶွပ်ႈၸႂ်ၼႃႇ ၽႃႈသိူဝ်ႇ လၢတ်ႈတေႃႇမၼ်းၸိူင်ႉၼႆ မၼ်းၵေႃႈမီးႁူဝ်ၸႂ် မၼ်းၵေႃႈမီးၸဝ်ႈမီးၸႂ် မၼ်းၵေႃႈလီတေႃႇႁဝ်း။ မူတ်ႉဝႃႈ မူင်ႈဝႃႈ မႅင်းဝႃႈ မႅင်းၸရၢင်းဝႃႈ မႅင်းသၢပ်ႇဝႃႈ ၵုင်ႇၵၢဝ်မီႈဝႃႈ တေၵၢၼ်းၶဝ်ႈမႃးႁႃႁဝ်း မၼ်းၵေႃႈႁႄႉပၼ်ႁဝ်း။ ပေႃးႁဝ်းလၢတ်ႈတေႃႇႁႂ်ႈၼွၼ်း ၽႃႈသိူဝ်ႇႁဝ်းၼၼ်ႉ ၵမ်းၼႆႉ ႁဝ်းသမ်ႉၶွပ်ႈၸႂ်ၽႃႈႁူမ်ႇ ပေႃးဝႃႈႁဝ်းမီးၽႃႈႁူမ်ႇ ၶွပ်ႈၸႂ်ၼႃႇ ၽႃႈႁူမ်ႇ။ ပေႃးဢမ်ႇမီးၽႃႈႁူမ်ႇ ၼွၼ်းၵတ်းတင်းၶိုၼ်းၼႃႇ ၼွၼ်းၶူတ်းမိူၼ်ဢီႇၵုၵ်ႈၵမ်းလဵဝ် ပေႃးဝႃႈဢမ်ႇမီးၽႃႈႁူမ်ႇ။ ပေႃးဝႃႈမီးၽႃႈႁူမ်ႇ ပေႃးၼႆ ၶွပ်ႈၸႂ်ၼႃႇ ၽႃႈႁူမ်ႇ ႁဝ်းတေလႆႈပိုင်ႈသူ ၶၢဝ်းတၢင်း 6 ၸူဝ်ႈမူင်းထိုင် 8 ၸူဝ်ႈမူင်းၼႃႇ ႁဝ်းတေပိုင်ႈသူၼႃႇ ပိုင်ႈဢိင်သူၼႃႇ ဝႃႈၸိူင်ႉၼၼ်။ ၽႃႈႁူမ်ႇၼၼ်ႉ ႁဝ်းၵေႃႈယိပ်းႁႄမႃးႁူမ်ႇႁဝ်း ၶဝ်ၵေႃႈပၼ်တူဝ်ႁဝ်းလႆႈဢုၼ်ႇ ၼွၼ်းလပ်းတင်းၶိုၼ်း တေႃႇထိုင်မိူင်းလႅင်း။ လၢတ်ႈတေႃႇၽႃႈႁူမ်ႇ သင်ဝႃႈမီးၽေးဢၼ်ႇတရၢႆႇမႃး ၽႃႈႁူမ်ႇၵေႃႈမီးႁူဝ်ၸႂ်မိူၼ်ၵၼ်ၼႃႇ မၼ်းၵေႃႈတေၶွပ်ႈၸႂ် ဢၼ်ႁဝ်းလၢတ်ႈတေႃႇမၼ်းႁေ ႁဵတ်းၵျေးၸူးတေႃႇႁဝ်း ဢမ်ႇပၼ်ၽေးၶဝ်ႈမႃးတူဝ်ႁဝ်း ဢမ်ႇမႃးထိုင်တူဝ်ႁဝ်းလႆႈ မၼ်းၵေႃႈႁႄႉၵင်ႈပၼ်ဢေႃႈ။ ပေႃးဝႃႈႁဝ်းၼွၼ်းလပ်းဢႃႉ မိူဝ်ႈႁဝ်းတေၼွၼ်း ႁဝ်းလႆႈလၢတ်ႈတေႃႇႁေၼွၼ်း။ ဢၼ်ၼႆႉပဵၼ်ၶေႃႈၵႂၢမ်းၶူးႁဝ်းသွၼ် ၼႂ်းႁူင်းႁဵၼ်း လႄႈဝႃႈ ၶေႃႈၵႂၢမ်းၵူၼ်းမိူင်းၶိုၼ်ႈယႂ်ႇ ပိူၼ်ႈသွၼ်ၸိူင်ႉၼႆ။ ပေႃႈမႄႈပီႈၼွင်ႉႁဝ်း ပေႃႈမႄႈပီႈၼွင်ႉႁဝ်းၶဝ် လူဝ်ႇလႆႈႁူႉၵုင်ႇၵျေးၸူး မွၼ်ႁူဝ် ၽႃႈသိူဝ်ႈ ၽႃႈႁူမ်ႇ။ ပေႃးမီးၽႃႈၵၢင်ယုင်း ႁဝ်းၵေႃႈလူဝ်ႇလၢတ်ႈတေႃႇၽႃႈၵၢင်ယုင်း၊ ႁဝ်းဢဝ်မိုဝ်းႁဝ်းၵႂႃႇယိပ်းၽႃႈၵၢင်ယုင်းႁေ လၢတ်ႈတေႃႇၽႃႈၵၢင်ယုင်း လၢတ်ႈဝႃႈ ၶွပ်ႈၸႂ်ၼႃႈ ၽႃႈၵၢင်ယုင်း။ ၶၢဝ်းတၢင်း တင်းၶိုၼ်းၼႆႉ 6 ၸူဝ်ႈမူင်း ထိုင် 8 ၸူဝ်ႈမူင်း ၶႃႈတေလႆႈပိုင်ႈၸဝ်ႈၼႃႈ၊ ၶႃႈတေၼွၼ်း ပိုင်ႈၸဝ်ႈ တေလႆႈပိုင်ႈၸဝ်ႈယဝ်ႉၼႃႈ ၼႃႈ။ ပေႃးဝႃႈပိုင်ႈမၼ်းၼႆ မၼ်းႁူႉတီႈပွင်ႇဢဝ်ဢႃႈ။ ၽႃႈၵၢင်ယုင်းၼၼ်ႉ ႁႄႉၵင်ႈပၼ် မႅင်းမူၼ်းၵေႃႈ ဢမ်ႇၶဝ်ႈၸူးႁဝ်းလႆႈ၊ မႅင်းသၢပ်ႇၵေႃႈ ဢမ်ႇၶဝ်ႈၸူးႁဝ်းလႆႈ၊ ယုင်းၵေႃႈ ဢမ်ႇၶဝ်ႈၸူးႁဝ်းလႆႈ၊ တူဝ်သတ်းတတ်းမႅင်း မဵဝ်းလႂ်ၵေႃႈယဝ်ႉ တိုၼ်းဢမ်ႇၶဝ်ႈၸူးႁဝ်းလႆႈ၊ ပေႃးဝႃႈမီးၽႃႈၵၢင်ယုင်းဝႆႉ။ ပေႃးမႃးၵေႃႈ မႃးတိုၵ်းၽႃႈၵၢင်ယုင်း၊ ပိူၼ်ႈပွႆႇပယေႃးၵႃႉမႃးသႂ်ႇ၊ ပိူၼ်ႈပွႆႇဢတၢတ်ႈမိတ်ႈမႃးသႂ်ႇ၊ ပိူၼ်ႈပွႆႇဝူဝ်းတွၵ်ႇမႃး၊ ပိူၼ်ႈပွႆႇၵႃႇထႃႇမႃး ဢီႈသင်ၵေႃႈ မၼ်းဢမ်ႇၶဝ်ႈၸူးႁဝ်းလႆႈ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းႁူႉၵျေးၸူး ၶွပ်ႈၸႂ် မွၼ်ႁူဝ် ၶွပ်ႈၸႂ်ၽႃႈသိူဝ်ႈ ၶွပ်ႈၸႂ်ၽႃႈႁူမ်ႇ ၶွပ်ႈၸႂ်ၽႃႈၵၢင်ယုင်းႁေၼွၼ်း။ ၵူၺ်းၵႃႈ ပေႃးပဵၼ်ၵူၼ်းသိုၵ်းႁဝ်းၼႃႇ လုင်းသြႃႇၵေႃႈပဵၼ်သိုၵ်းတႆးမႃး 10 ပီ၊ ပေႃးဝႃႈႁဝ်းတေၼွၼ်းၼႂ်းထိူၼ်ႇၼႂ်းၶိူဝ်းၼႆ ႁဝ်းၵေႃႈဢဝ်မိုဝ်းႁဝ်း တူပ်းတူပ်းတီႈလိၼ်ၼၼ်ႉႁေသၢမ်ၵမ်းၼႃႇ၊ ဢဝ်မိုဝ်းတူပ်းတီႈလိၼ်ႁေသၢမ်ၵမ်း တူပ်း ပူပ်ႉ ပူပ်ႉ ပူပ်ႉၼႆသၢမ်ၵမ်း။ ၸဝ်ႈတီႈတီႈၼႆႈၼႃႇ ၶႃႈႁဝ်းတေၼွၼ်း ၶႃႈတေၼွၼ်းတီႈၼႆႈၼႃႇ ၸဝ်ႈတီႈတီႈၼႆႈၼႃႇ။ ၵွပ်ႈပိူဝ်ႈပဵၼ်ၵူၼ်းသိုၵ်းလႄႈ မၼ်းမီးၽႃႈႁူမ်ႇ မၼ်းမီးၽႃႈသိူဝ်ႈ မီးထူင်ပိူဝ်ႉႁဝ်းၼၼ်ႉၵူၺ်းၼႃႇ။ ႁဝ်းၵေႃႈဢဝ်မိုဝ်းတူပ်းတီႈလိၼ်ၼၼ်ႉသၢမ်ၵမ်းႁေ ႁဝ်းၵေႃႈၼွၼ်းလူင်းၵႂႃႇၼႃႇ။ ၽႃႈသိူဝ်ႈၵေႃႈယဝ်ႉသိူဝ်ႈႁဝ်း၊ ၽႃႈႁူမ်ႇၵေႃႈယဝ်ႉသိူဝ်ႈႁဝ်း၊ မွၼ်ႁူဝ်သမ်ႉပဵၼ်ထူင်ပိူဝ်ႉႁဝ်း ဢမ်ႇၼၼ်ၵေႃႈ ၸၢၼ်ႈၶဝ်ႈသၢၼ်ႁဝ်းၼၼ်ႉၵူၺ်းၼႃႇၼေႃႈ။ ႁဝ်းၸိူင်ႉၼႆတႄႉ ပေႃးပဵၼ်ၵူၼ်းသိုၵ်းတႄႉၵေႃႈ တူပ်းလိၼ်သၢမ်ၵမ်း လၢတ်ႈဝႃႈ ၸဝ်ႈတီႈၼႃႇ ၶႃႈတေၼွၼ်းတီႈၼႆႈၼႃႇ၊ ယွၼ်းပိုင်ႈၸဝ်ႈဢႃႈ 6 ၸူဝ်ႈမူင်းထိုင် 8 ၸူဝ်ႈမူင်း ၶမ်ႈၼႆႉတႄႉ ၶႃႈတေပိုင်ႈၸဝ်ႈႁေၼွၼ်းတီႈၼႆႈၼႃႇၼႆ လၢတ်ႈတေႃႇၶဝ်ၼႃႇ။ ၸဝ်ႈတီႈၸဝ်ႈလိၼ် မီးၵူႈတီႈ၊ ၸဝ်ႈတီႈၸဝ်ႈလိၼ်ၼႆႉ မီးၵူႈတီႈ။ တူပ်းလိၼ်တီႈလႂ်ၵေႃႈ ၶဝ်တိုၼ်ႇၵၼ်ၼၼ်ႉၼႃႇ။ ၶဝ်တိုၼ်ႇႁေ ၶဝ်ၶိုၼ်ႈမႃးၵႅတ်ႇၶႄႁႄႉၵင်ႈပၼ်ႁဝ်း၊ ၽေးဢၼ်ႇတရၢႆႇၵူႈမဵဝ်း ဢမ်ႇၶဝ်ႈထိုင်တူဝ်ႁဝ်းလႆႈၼႃႇ။ ပေႃးၽႂ်ယၢမ်ႈဢၢၼ်ႇ ပိတၵတ်ႈသၢမ်ၵွင် ၼႂ်းပိုၼ်းၸဝ်ႈၶုၼ်ႁွင်ၵေႃႈ လၢတ်ႈဝႆႉၸိူင်ႉၼႆၶႃႈ။ မိူၼ်ၸိူင်ႉလုင်းသြႃႇလၢတ်ႈၼႆႉ ႁဝ်းၵႂႃႇႁွတ်ႈတီႈလႂ် ၸဝ်ႈတီႈမီးၵူႈတီႈ၊ ႁဝ်းႁွတ်ႈတီႈလႂ် ၽြႃးၵေႃႈမီးၵူႈတီႈ။ ၽြႃးၼႆႉ မၼ်းယူႇၼႂ်းႁူဝ်ၸႂ်ႁဝ်းၼႆႉ။ ပေႃးႁဝ်းဝႃႈ ပေႃးႁဝ်းလၢတ်ႈဝႃႈ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇပေႃႈၵုင်ႇမႄႈ မႃးမုင်းၶိင်းၶႃႈသေၵမ်းၶႃႈၼႆ တၶူဝ်း ၽုင်းဢၼ် ၽုင်းတၼ်းၶူဝ်း ၽြႃးပဵၼ်ၸဝ်ႈ ယူႇဝႆႉၼႂ်းႁူဝ်ၸႂ်ႁဝ်းၼႆႉ ၵွပ်ႈပိူဝ်ႈႁဝ်းသတ်ႉထႃႇယုမ်ႇယမ် ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈ။ ႁဝ်းယုမ်ႇယမ်ၼပ်ႉထိုဝ် ၽြႃး တြႃး သင်ႇၶႃႇ သြႃႇသမႃး ပေႃႈမႄႈ။ မိူဝ်ႈႁဝ်းလၢတ်ႈဝႃႈ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇပေႃႈမႄႈ ပေႃးႁဝ်းလၢတ်ႈၸိူင်ႉၼႆ ၶဝ်မႃးပဵၼ်ႁူဝ်ႉ ၸဵတ်းထပ်ႈ ၵင်ႈပၼ်ႁဝ်းၵမ်းလဵဝ်ဢႃႈ။ ၵူၺ်းၵႃႈ တႃၵူၼ်းၼႆႉ ပဵၼ်တႃၼိူဝ်ႉ တူၺ်းဢမ်ႇႁၼ်။ ပေႃးဢဝ်တႃတြႃးမႃးတူၺ်း မၢၵ်ႇတႃထီႉသၢမ် ပေႃးၼႆ လႆႈႁၼ်မိူၼ်ၼင်ႇၽႃႈၵၢင်ယုင်း သုမ်ႇဝႆႉတူဝ်ႁဝ်းၵမ်းလဵဝ်ၶႃႈ။ ပေႃးႁဝ်းၶႃႈတိူင်ႇဝႆႉ ၼႆႉမီးၼႂ်းလိၵ်ႈပိတၵတ်ႈသၢမ်ၵွင်ၶႃႈၼေႃႈ။ ပေႃးဝႃႈၽႂ်လႆႈဢၢၼ်ႇလိၵ်ႈပိတၵတ်ႈသၢမ်ၵွင် ၵႂၢမ်းၶေႃႈၼႆႉ ၶဝ်ဢမ်ႇထဵင်ၶႃႈလႆႈႁေၵေႃႉၶႃႈ။ မၼ်းမီးတႄႉၶႃႈ။ ပေႃးၽႂ်ၶႂ်ႈဢၢၼ်ႇလိၵ်ႈပိတၵတ်ႈသၢမ်ၵွင်ၵေႃႈ သိုဝ်ႉဢၢၼ်ႇၶႃႈလႄႈ ၼႃႇ။ မၼ်းဝႃႈဝႆႉၸိူင်ႉၼႆၶႃႈဢေႃႈ။ ဢၼ်ႁူႉၵုင်ႇၵျေးၸူး ၼႃႇ ႁွတ်ႈတီႈလႂ် ဝႆႈတီႈၼၼ်ႈ။ ၽြႃးမီးၼႂ်းႁူဝ်ၸႂ်ႁဝ်းၼႃႇၶႃႈ။ ၽြႃးမီးၼႂ်းႁူဝ်ၸႂ်ႁဝ်းၼႆႉ မီးၵူႈတီႈ ၽြႃးၼႆႉ။ ပေႃးႁဝ်းဝႆႈၵေႃႈ မႃးလဵဝ်။ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ဝႃႈႁႂ်ႈၼွၼ်း။ တီႈၼွၼ်းႁဝ်းၵေႃႈ တီႈႁဝ်းတေၼွၼ်းၵေႃႈ တူပ်းလိၼ်သၢမ်ၵမ်း။ ဢမ်ႇဝႃႈၼွၼ်းတီႈလႂ် ႁဝ်းၵေႃႈလွတ်ႈၽေးဢႃႈ။ သင်ဝႃႈပဵၼ်ၵူၼ်းသိုၵ်းၼႆၵေႃႈ ပေႃးပိူၼ်ႈမႃးယိုဝ်းၵေႃႈ မၼ်းဢမ်ႇတိူဝ်ႉႁဝ်းဢႃႈ ၼႃႇ။ ၸဝ်ႈတီႈႁႄႉၵင်ႈပၼ်ႁဝ်းဢႃႈ။ ႁဝ်းၵေႃႈတေတိုၼ်ႇႁေၵေႃႈ လႆႈၶူဝ်းလႆႈလဵင်းႁဝ်း တေႃႇတႃႇႁၢင်ႈႁႅၼ်း လႅၼ်ႈပၢႆႈၵေႃႈလွတ်ႈဢႃႈ။ ဢမ်ႇၼၼ်ၵေႃႈ တႃႇႁၢင်ႈႁႅၼ်း ယူႇဝႆႉတေႃႇထိုင်မိူင်းလႅင်းၵေႃႈ လွတ်ႈၽေးဢႃႈ ၼႃႇ။ ဢမ်ႇမီးၽေးသင်ၶႃႈ။ ယူႇတီႈလႂ်ၵေႃႈ လွတ်ႈၽေးၶႃႈ။ ၼႆႉပဵၼ်လၢႆးၶေႃႈထီႉၼိုင်ႈ။ ၶွပ်ႈၸႂ် ၵႂၢမ်းဝႃႈၶွပ်ႈၸႂ်ၼႆႉ ၽီၵေႃႈၵျိူၵ်ႈ သၢင်ၵေႃႈၵျိူၵ်ႈ သတ်းၵေႃႈၵျိူၵ်ႈ ၵူၼ်းၵေႃႈၵျိူၵ်ႈ ၼႃႇ ၵျိူၵ်ႈၵူႈမဵဝ်း။ တူဝ်မီးၸႂ်မိူၼ်ၵၼ်ၶႃႈ။ ပေႃးတူဝ်မီးၸႂ်မိူၼ်ၵၼ်ၵေႃႈ မီးသၢႆၸႂ်မိူၼ်ၵၼ် မီးႁူဝ်ၸႂ်မိူၼ်ၵၼ် မီးတၢင်းႁပ်ႉႁူႉမိူၼ်ၵၼ်ၶႃႈ။ ပေႃးႁဝ်းၶႃႈလၢတ်ႈလီ ၶဝ်ၵေႃႈႁူႉၶႃႈဢေႃႈ။ ပေႃးႁဝ်းၶႃႈႁဵတ်းႁၢႆႉ ၶဝ်ၵေႃႈႁူႉၶႃႈဢေႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇမေႃၶွပ်ႈၸႂ် ၶွပ်ႈၸႂ်မွၼ်ႁူဝ် ၶွပ်ႈၸႂ်ၽႃႈႁူမ်ႇ ၶွပ်ႈၸႂ်ၽႃႈသိူဝ်ႈ ၶွပ်ႈၸႂ်ၽႃႈၵၢင်ယုင်းသေဢမ်ႇၵႃး ႁဝ်းလူဝ်ႇမႃးၶွပ်ႈၸႂ် ၶွပ်ႈၸႂ်ထၢတ်ႈလေးပႃး ထၢတ်ႈလေးပႃး ၶွပ်ႈၸႂ်ထၢတ်ႈလေးပႃးၼႆႉ ၵႂၢမ်းတႆးပိူၼ်ႈဝႃႈ ထၢတ်ႈသီႇပႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ဢိင်ၼိူဝ်သီႇထၢတ်ႈသေလႄႈ ယူႇပဵၼ်တူဝ်မီးၸႂ်တင်းမူတ်းဢႃႉ ၼႃႇ။ ထၢတ်ႈၼမ်ႉၵေႃႈ ပဵၼ်လိူတ်ႈႁဝ်းၶႃႈၼႆႉၼႃႇ။ ထၢတ်ႈၼမ်ႉၼႆႉ ပဵၼ်လိူတ်ႈႁဝ်းၼႆႉ လိူတ်ႈႁဝ်းမီးၼႂ်းတူဝ်ၼႆႉ ပဵၼ်ထၢတ်ႈၼမ်ႉမူတ်းဢႃႉ ၼႃႇ။ ၼမ်ႉလိူတ်ႈၼမ်ႉယၢင် ဢၼ်မီးၼႂ်းတူဝ်ႁဝ်းၼႆႉ ထၢတ်ႈၼမ်ႉဢႃႉ။ ဢၼ်လၢတ်ႈဢွၵ်ႇမႃးၼႆႉ လၢတ်ႈပဵၼ်သဵင် သူၵေႃႈမေႃထွမ်ႇႁဝ်း ႁဝ်းၵေႃႈမေႃထွမ်ႇသူၼႆႉသမ်ႉ သဵင်ဢၼ်ၼႆႉသမ်ႉ ထၢတ်ႈလူမ်း ဢမ်ႇယိပ်းလႆႈ ၵူၺ်းၵႃႈ ႁူႉဝႃႈၶႃႈလၢတ်ႈသင် သူၸဝ်ႈၵေႃႈႁူႉ သူၸဝ်ႈလၢတ်ႈသင် ၶႃႈၵေႃႈႁပ်ႉႁူႉ ၼႃႇ။ တၢင်းႁပ်ႉႁူႉဢၼ်ၼႆႉ ပဵၼ်ထၢတ်ႈလူမ်း ၼႃႇ။ ဢိင်ၼိူဝ်သီႇထၢတ်ႈတႄႉလႄႈ ယူႇဝႆႉၵူၺ်း တူဝ်သင်ၵေႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇမေႃၶွပ်ႈၸႂ် ႁဝ်းလူဝ်ႇၶွပ်ႈၸႂ်ဝႃႈ လူမ်း လူမ်း မိူဝ်ႈၼႆႉ ၶႃႈတိုၵ်ႉမီးလူမ်းထူၺ်ႈၸႂ်ယူႇ ၼႃႇ။ မိူဝ်ႈၼႆႉ ၶႃႈတိုၵ်ႉမီးလူမ်းထူၺ်ႈၸႂ်ယူႇ ၶွပ်ႈၸႂ်ၼႃႇ လူမ်း။ ၵူၼ်းမၢင်ၵေႃႉ ၼွၼ်းလပ်းၵႂႃႇ ဢမ်ႇလႆႈထူၺ်ႈၸႂ် မီးၵူႈဝၼ်း။ ၼွၼ်းလပ်းၵႂႃႇ ဢမ်ႇတိုၼ်ႇ လူမ်းထူၺ်ႈၸႂ်မီး ႁၢႆလၢႆၵႂႃႇ မီးတင်းၼမ် မီးၵူႈဝၼ်း။ ၶႃႈၼႆႉ တိုၵ်ႉမီးလူမ်းထူၺ်ႈၸႂ်ယူႇ ၶႃႈၶွပ်ႈၸႂ်ၼႃႇ ၶႃႈၶွပ်ႈၸႂ် ထိုင်လူမ်း ပၼ်ၶႃႈယင်းမီးလူမ်းထူၺ်ႈၸႂ်ယူႇ ၶွပ်ႈၸႂ်ထႅင်ႈဝၼ်းၼိုင်ႈ။ ပေႃးႁဝ်းၺႃးပၼ်ႁႃၼႂ်းဝၼ်းၼၼ်ႉ ႁဝ်းၵေႃႈယႃႇပေၸႂ်တူၵ်း ႁဝ်းၵေႃႈယႃႇပေၸႂ်ပိူင်ႈ ႁဝ်းၵေႃႈယႃႇပေၸႂ်လဵၵ်ႉ။ ၵွပ်ႈပိူဝ်ႈဝႃႈ ၼႂ်းဝၼ်းၼႆႉ ပဵၼ်ဝၼ်းဢၼ်ႁဝ်းၺႃးပၼ်ႁႃ။ ပၼ်ႁႃဢၼ်ႁဝ်းၺႃးမိူဝ်ႈၼႆႉၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းတေၺႃးၵူႈဝၼ်းၶႃႈ။ ပေႃးႁဝ်းၺႃးမိူဝ်ႈၼႆႉ မိူဝ်ႈၽုၵ်ႈ ဢမ်ႇၺႃးယဝ်ႉၶႃႈ ပၼ်ႁႃၸိူင်ႉၼႆၼႆႉ။ ပေႃးမိူဝ်ႈၽုၵ်ႈပူၼ်ႉၵႂႃႇ ႁွတ်ႈမႃးထႅင်ႈဝၼ်းၼိုင်ႈ ႁဝ်းၵေႃႈဝႃႈ ၶွပ်ႈၸႂ်ထႅင်ႈဝၼ်းၼိုင်ႈ။ ပၼ်ႁႃဢၼ်ႁဝ်းၺႃးမိူဝ်ႈဝႃး ႁဝ်းၵေႃႈဝႃႈ ၶွပ်ႈၸႂ်ၼႃႇ လႆႈၺႃးပၼ်ႁႃ ၶႃႈၵေႃႈလႆႈတူဝ်ထူပ်း လွင်ႈပၼ်ႁႃၸိူင်ႉၼၼ် ၶႃႈတေၶတ်းၸႂ် ယႃႇႁႂ်ႈမီးပၼ်ႁႃၸိူင်ႉၼၼ်ထႅင်ႈ။ ႁဝ်းလူဝ်ႇႁူႉတူဝ်ၸိူင်ႉၼႆၶႃႈ။ ပၼ်ႁႃမီးၵူႈၵေႃႉ ၵူၺ်းၵႃႈ ပေႃးမီးယဝ်ႉ ၶတ်းၸႂ်ဝႄႈ ယႃႇႁႂ်ႈမီးထႅင်ႈ။ လွင်ႈၽိတ်းမီးၵူႈၵေႃႉ လွင်ႈယုပ်ႈယွမ်းမီးၵူႈၵေႃႉ လွင်ႈၽိတ်းပိူင်ႈ ၽိတ်းပိူင်ႈလႆႈၵူႈၵေႃႉ ၵူၺ်းၵႃႈ ပေႃးၽိတ်းပိူင်ႈယဝ်ႉ ႁူႉတူဝ်ဝႃႈၽိတ်းယဝ်ႉ ၵေႃႈယွမ်းႁပ်ႉဝႃႈၽိတ်းသေ ယႃႇပေႁဵတ်းၽိတ်းထႅင်ႈ။ မၼ်းပဵၼ်တွၼ်ႈသွၼ်ႁဝ်းၶႃႈ တႃႇဝၼ်းမိူဝ်ႈၽုၵ်ႈ တႃႇဝၼ်းမိူဝ်ႈႁိုဝ်း ႁဝ်းတေၸႂ်ႉသၢႆၸႂ်ၵႂႃႇ တေမီးသၢႆၸႂ်ၵႂႃႇ တေမီးၽဝၸၢတ်ႈပၢၼ်ၵႂႃႇတၢင်းၼႃႈ ႁႂ်ႈလႆႈယူႇၸေႃႇၸေႃႇ ယူႇသိူဝ်းသိူဝ်း ယူႇၵတ်းၵတ်းယဵၼ်ယဵၼ်ၼၼ်ႉ။ မိူဝ်ႈႁဝ်းၺႃးပၼ်ႁႃ ႁဝ်းၵေႃႈဢဝ်ပၼ်ႁႃၼၼ်ႉ မႃးပဵၼ်တွၼ်ႈသွၼ်ႁဝ်း ႁႂ်ႈႁဝ်းၶုၵ်းၸႂ်လႆႈဝႃႈ ပၼ်ႁႃပဵၼ်ၸိူင်ႉၼၼ် တၢင်းၵျေႃႇသိူဝ်းၸႂ်ပဵၼ်ၸိူင်ႉႁိုဝ် ႁႂ်ႈၶုၵ်းၸႂ်လႆႈတင်းသွင်ဢၼ်သေလႄႈ ဢဝ်မႃးထတ်းသၢင် ၸႂ်ႉၸီးဝိတ်ႉၵႂႃႇ ၸႂ်ႉၽဝၸၢတ်ႈပၢၼ်ၵႂႃႇ ႁင်းၽႂ်ႁင်းမၼ်း။ ပေႃးၺႃးပၼ်ႁႃ ယႃႇတူၵ်းၸႂ် ယႃႇၸႂ်လဵၵ်ႉ ယႃႇၸႂ်ပိူင်ႈ ႁႂ်ႈတင်ႈသတိ တင်ႈသမႃႇထိလီလီသေလႄႈ လၢတ်ႈဝႃႈ ပၼ်ႁႃၸိူင်ႉၼႆ ၵမ်းၼိုင်ႈ မၼ်းတေပူၼ်ႉၵႂႃႇၵူၺ်း ၼႃႇ။ ႁႂ်ႈတင်ႈသတိ ႁႂ်ႈတင်ႈၸႂ်ၸိူင်ႉၼၼ် ႁႂ်ႈယူႇဝႆႉ။ ပၼ်ႁႃၸိူင်ႉၼၼ် ၵမ်းၼိုင်ႈ မၼ်းတေပူၼ်ႉၵႂႃႇၵူၺ်း။ မၼ်းမိူၼ်ၸိူင်ႉတႃဝၼ်းၼႃႇ တႃဝၼ်းတီႈဢွၵ်ႇမႃးၵၢင်ၼႂ် ၸိုၼ်ႈသႂ်ၶိုၼ်ႈမႃး ၵမ်းၼိုင်ႈပဵၼ်တႃဝၼ်းတဵင်ႈဢႃႉ။ ပေႃးတႃဝၼ်းတဵင်ႈ ၵမ်းၼိုင်ႈၵေႃႈတေပဵၼ်တႃဝၼ်းၸၢႆႉ၊ ပေႃးတႃဝၼ်းၸၢႆႉ ၵမ်းၼိုင်ႈၵေႃႈတေပဵၼ်တႃဝၼ်းတူၵ်း၊ တႃဝၼ်းတူၵ်းပူၼ်ႉၵႂႃႇၵေႃႈ လိူၼ်တေမႃးတႅၼ်းတီႈ။ မၼ်းၵေႃႈမိူၼ်ၼၼ်ၵူၺ်းၼင်ႇၵဝ်ႇ။ သၽႃႇဝ ၽဝၸၢတ်ႈပၢၼ်ၵူၼ်းႁဝ်းၵေႃႈ သင်ႁူပ်ႉၺႃးလွင်ႈသင်ၼႆၵေႃႈ ႁႂ်ႈဝႆႉၸႂ် သတိ သမႃႇထိလီလီသေယူႇၵႂႃႇ မၼ်းတေပူၼ်ႉၵႂႃႇငၢႆႈငၢႆႈလီလီၵူၺ်း။ ႁဝ်းယႃႇပေတိုၼ်ႇတဵၼ်ႈတူၵ်းၸႂ် ႁဝ်းယႃႇပေသဝ်ႈမွင်ႁဵဝ်ႇႁူႇ လွင်ႈဢၼ်ၵိူတ်ႇၶိုၼ်ႈၼႂ်းဝၼ်းမိူဝ်ႈၼၼ်ႉ ၼႂ်းၶၢဝ်းယၢမ်းဢၼ်ႁဝ်းၺႃးပၼ်ႁႃၼၼ်ႉ။ ပေႃးႁဝ်းသဝ်ႈမွင်ႁဵဝ်ႇႁူႇ ပေႃးၼႆၸိုင် လွင်ႈႁဵဝ်ႇလွင်ႈႁူႇ ႁေႃႇႁူဝ်ၸႂ်ႁဝ်းၼႆ ႁဝ်းတေတိူဝ်ႉၶိူၵ်ႈပၢႆးယူႇလီ။ ၵွပ်ႈပိူဝ်ႈၸိူင်ႉၼၼ် ပၼ်ႁႃႁူပ်ႉလႆႈၵူႈမိူဝ်ႈ ပၼ်ႁႃႁူပ်ႉလႆႈၵူႈတီႈ ပၼ်ႁႃမီးလႆႈၵူႈယၢမ်း။ ယႃႇပေတူၵ်းၸႂ် ယႃႇပေၵူဝ် ယႃႇပေၸႂ်ပိူင်ႈ။ မၼ်းပဵၼ်ၽိင်ႈၽႃႉ ထၢတ်ႈလေးပႃးၵူၺ်း မၼ်းပဵၼ်ထုင်း မၼ်းၵိုၵ်းၵပ်းၸပ်းမႃး ၼႂ်း ဢမ်ႇဝႃႈသတ်း ဢမ်ႇဝႃႈၵူၼ်းၶႃႈၼႃႇ မၼ်းၵိုၵ်းၵၼ်မႃးၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇမေႃၶွပ်ႈၸႂ် လွင်ႈၶွပ်ႈၸႂ် တင်ႈတႄႇဢဝ်တီႈ ၶိူင်ႈၸႂ်ႉၶူဝ်းတိုဝ်း လႄႈ ၶိူင်ႈၵိၼ်တၢင်းယမ်ႉ လႄႈ ဢၼ်ႁဝ်းလႆႈထူပ်းၺႃးၵူႈလွင်ႈလွင်ႈ ၼႂ်းၽဝၸၢတ်ႈပၢၼ်ႁဝ်း ဢၼ်ႁဝ်းလႆႈႁဵတ်းလွင်ႈလႂ်ၵေႃႈလီ ႁႂ်ႈႁူႉၵုင်ႇၵျေးၸူး လႄႈ မေႃၶွပ်ႈၸႂ်ၼႃႇ။ ပေႃးႁဝ်းလၢတ်ႈလွင်ႈၶွပ်ႈၸႂ်တႄႉ လီၶွပ်ႈၸႂ် ၵူႈမဵဝ်းၵူႈမဵဝ်းတႄႉ တေၸႂ်ႉၶၢဝ်းယၢမ်းႁိုင်။ ၵွပ်ႈပိူဝ်ႈၸိူင်ႉၼၼ် သူၸဝ်ႈၵေႃႈ ဢဝ်ၶေႃႈၵႂၢမ်းဢၼ်ဝႃႈ ထုၵ်ႇလီၶွပ်ႈၸႂ် ၵေႃႉလႂ်ႁဵတ်းၵျေးၸူးတေႃႇႁဝ်း ၵေႃႉလႂ်လႄႈ ႁဝ်းလႆႈပိုင်ႈဢိင်သေလႄႈ လႆႈၸႂ်ႉၵပ်းၸၢတ်ႈပၢၼ်ႁဝ်းမႃး ႁဝ်းလူဝ်ႇၶွပ်ႈၸႂ်။ မိူၼ်ၼင်ႇ ပေႃးႁဝ်းမီးၵေႃႉႁၵ်ႉ ႁဝ်းၵေႃႈလူဝ်ႇၶွပ်ႈၸႂ်ၵေႃႉႁၵ်ႉႁဝ်း။ ၵွပ်ႈဝႃႈ ၵေႃႉႁၵ်ႉႁဝ်း ပဵၼ်ၵူၼ်းဢၼ်ယူႇၸမ်ႁဝ်းလိူဝ်ပိူၼ်ႈ။ ပေႃးႁဝ်းယူႇၸွမ်းမႄႈ ႁဝ်းၵေႃႈလူဝ်ႇၶွပ်ႈၸႂ် မႄႈၸဝ်ႈၵျေးၸူးႁဝ်းမႃး။ ၵွပ်ႈပိူဝ်ႈဝႃႈ မႄႈၸဝ်ႈၵျေးၸူး ၶၢမ်ႇသုမ်း လွင်ႈတၢင်းၵျေႃႇၸႂ်သိူဝ်းၸႂ် ၶၢမ်ႇသုမ်း ၸၢတ်ႈပၢၼ်သၢဝ်ၶဝ်သေလႄႈ ၵိူတ်ႇႁဝ်းမႃးပၼ်။ မႄႈႁဝ်းၼႆႉ မိူဝ်ႈပဵၼ်သၢဝ် ၶဝ်ႁၢင်ႈလီၼႃႇ သမ်ႉပေႃးတၢၼ်ႇၼၢင်းမွၵ်ႇ ၽႂ်ယူႇၸမ်ၵေႃႈႁွမ် ၽႂ်လႆႈႁၼ်ၵေႃႈ ၸႂ်သမ်ႉပေႃးတွတ်ႇ တိုၵ်ႉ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 ၼႃႇ။ မႄႈႁဝ်းၼႆႉ မႄႈႁဝ်းၵူႈၵေႃႉ ပဵၼ်မႄႈတီႈႁၢင်ႈလီၵူႈၵေႃႉ။ ၵူၺ်းၵႃႈ ၶဝ်ၵေႃႈဢမ်ႇဝူၼ်ႉထိုင်လွင်ႈႁၢင်ႈလီၶဝ်။ ၵွပ်ႈပိူဝ်ႈဝႃႈ ၶဝ်ႁၵ်ႉႁဝ်း ၶဝ်ၵေႃႈ ပွႆႇတၢင်းႁၢင်ႈလီၶဝ် လူၼ်ႇတူၵ်းၵႂႃႇၸွမ်း ပီလိူၼ်ဝၼ်းယၢမ်းသေလႄႈ မီးလုၵ်ႈမႃး။ ပေႃးႁဝ်းမီးလုၵ်ႈမႃးၼႆၸိုင် ႁဝ်းသမ်ႉပဵၼ်လုၵ်ႈမႄႈႁဝ်း။ မိူဝ်ႈၵူႈပွၵ်ႈ မႄႈႁဝ်းပဵၼ်သၢဝ် ပီးၶွင်ႇသွင်ႁွင် ပေႃးမီးလုၵ်ႈၵေႃႈ ၶွင်ႇသွင်ႁွင်ၵေႃႈ မႃးပဵၼ်ႁဝ်းၼႆလႄႈ။ လိူတ်ႈမႄႈႁဝ်းၼၼ်ႉ ႁဝ်းလႆႈလုတ်ႇဢွၵ်ႇမႃးယူႇၼႂ်းတူဝ်ၶိင်းႁဝ်း။ ထၢတ်ႈၼႂ်းတူဝ်မႄႈႁဝ်းၼၼ်ႉ ႁဝ်းလႆႈလုတ်ႇဢွၵ်ႇမႃးဝႆႉၼႂ်းတူဝ်ၶိင်းႁဝ်းလႄႈ မႄႈႁဝ်းၵေႃႈၽိူၵ်ႇၵႂႃႇ။ ပေႃးမီးလုၵ်ႈၵေႃႈၽိူၵ်ႇၵႂႃႇ။ ၼမ်ႉၼူမ်းတီႈဢူၵ်းမႄႈႁဝ်းၵေႃႈ ႁဝ်းလႆႈလုတ်ႇဢွၵ်ႇမႃးႁေ လဵင်ႉတူဝ်ၸႂ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလီၶွပ်ႈၸႂ် ၵူႈၶိင်ႇၵူႈယၢမ်း လွင်ႈဝႃႈ ၵုင်ႇပေႃႈ ၵုင်ႇမႄႈ ၸဝ်ႈၵျေးၸူး။ မႄႈၵုင်ႇယႂ်ႇ ဢမ်ႇမီးဢၼ်တႅၵ်ႈလႆႈ။ ပေႃႈၵေႃႈၵုင်ႇယႂ်ႇ မိူၼ်တွင်ႉၽႃႉ၊ ပေႃႈမိူၼ်တွင်ႉၽႃႉ၊ မႄႈပဵၼ်မိူၼ်ၼင်ႇလိၼ်မိူင်း။ ၵျေးၸူးယႂ်ႇၼႃႇ ၵုင်ႇယႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈလီၶွပ်ႈၸႂ် လွင်ႈလႂ်ၵေႃႈလီ ထုၵ်ႇလီၶွပ်ႈၸႂ် ၵိုင်ႇလီၶွပ်ႈၸႂ် ဢၼ်လႂ်လူဝ်ႇလီၶွပ်ႈၸႂ် ႁႂ်ႈၶွပ်ႈၸႂ်ဝႆႉ ၵူႈၶိင်ႇၵူႈယၢမ်း ႁႂ်ႈမီးတၢင်းၼႂ်းႁူဝ်ၸႂ်ဝႃႈ ၶွပ်ႈၸႂ်ၼႃႇ။ ဢမ်ႇဝႃႈဢၼ်ၸႂ်ႉလွင်ႈလႂ် ဢမ်ႇဝႃႈမဵဝ်းလႂ် တီႈႁဝ်းလႆႈဢိင်ပိုင်ႈသေလႄႈ ၸႂ်ႉတိုဝ်းၶဝ်၊ ဢမ်ႇၼၼ်ၵေႃႈ ၶဝ်ပၼ်ၽွၼ်းလီႁဝ်း ၶဝ်ၸွႆႈလိူဝ်ႁဝ်း၊ ဢမ်ႇၼၼ်ၵေႃႈ ႁဝ်းလႆႈယူႇသဝ်းၸွမ်းၵၼ် ၵူႈလွင်ႈလွင်ႈ ႁႂ်ႈမီးလွင်ႈၶေႃႈၵႂၢမ်းဝႃႈ ၶွပ်ႈၸႂ်ၼႃႇ။ ပေႃးႁဝ်းမေႃၶွပ်ႈၸႂ် လွင်ႈၶေႃႈၵႂၢမ်းဢၼ်ၼႆႉ တေႁဵတ်းႁႂ်ႈႁဝ်းမီးတၢင်းၵျေႃႇၸႂ်သိူဝ်းၸႂ်၊ ၶဝ်ၵေႃႈဢမ်ႇတေ ဢမ်ႇပၼ်ဝူတ်ႈပၼ်ဝဵၼ်းႁဝ်းၼႃႇ၊ ဢမ်ႇပၼ်ဝူတ်ႈဢမ်ႇပၼ်ဝဵၼ်းႁဝ်း။ ပေႃးႁဝ်းဢမ်ႇၶွပ်ႈၸႂ် လွင်ႈသင်ၵေႃႈယဝ်ႉ ၶဝ်တေဝူၼ်ႉဝႃႈ ဢမ်ႇႁူႉၵျေးၸူး ဢမ်ႇႁူႉၵုင်ႇ။ မိူဝ်ႈၶဝ်ၸႂ်လဵၵ်ႉ ႁဝ်းၵေႃႈလႆႈၶၢမ်ႇဝူတ်ႈၼႃႇ၊ မိူဝ်ႈၶဝ်ၸႂ်လဵၵ်ႉ ႁဝ်းလႆႈၶၢမ်ႇဝူတ်ႈ။ ပေႃးတူၺ်းၼႂ်းသိုၵ်းပိုၼ်း ပိတၵၢတ်ႈသၢမ်ၵွင်တႅမ်ႈဝႆႉ ပဵၼ်ၶုၼ် ပဵၼ်သိုၵ်း ၼႃႇ၊ ပဵၼ်ၶုၼ် ပဵၼ်သိုၵ်း ၼိၵ်ႈၸၢၵ်ႈ ပေႃႈမႄႈၵူၼ်းမိူင်းၼႆႉၼႃႇ ၶဝ်လႆႈၵႂႃႇတူၵ်းငရၢႆး၊ ၶဝ်လႆႈၵႂႃႇတူၵ်းငရၢႆး။ ၽီမူင်ႈငရၢႆးၼၼ်ႉ တႅမ်ႈဝႆႉဝႃႈ ဝၼ်းလႂ် ၽႂ်ႁဵတ်းသင်၊ ဝၼ်းလႂ် ၽႂ်ႁဵတ်းသင်ၼႆ ၶဝ်တႅမ်ႈဝႆႉ။ ႁဵဝ်းလႆႈၵႂႃႇတူၵ်းငရၢႆး ဢမ်ႇလႆႈၵိူတ်ႇ၊ တၢႆၵေႃႈဢမ်ႇလႆႈ ၵိူတ်ႇၵေႃႈဢမ်ႇလႆႈ၊ လႆႈၶၢမ်ႇငရၢႆး ပဵၼ်ၵူၼ်းသိုၵ်းသေလႄႈ ၼိၵ်ႈၸၢၵ်ႈၵူၼ်းမိူင်း ၼၼ်ႉၼႃႇ။ ဢမ်ႇဝႃႈ တူၵ်းၵႂႃႇပဵၼ်သိုၵ်း မီးၵွင်ႈၵေႃႈ ဢမ်ႇလွတ်ႈတၢင်းတၢႆၵူၺ်း၊ ဢမ်ႇလွတ်ႈတၢင်းတၢႆ။ ပေႃးတၢႆမႃး တူၵ်းငရၢႆးဢမ်ႇႁၢင်ႉ။ တူၺ်းလႄႈ ၼႂ်းလိၵ်ႈပိတၵၢတ်ႈသၢမ်ၵွင်ၼၼ်ႉ ပဵၼ်ၶုၼ် ၼႃႇ ယႂ်ႇၵေႃႈ ၵေႃႈယဝ်ႉ တူၵ်းငရၢႆးလႆႈ။ ၵွပ်ႈပိူဝ်ႈၸိူင်ႉၼၼ် ဢမ်ႇၸႂ်ႈဝႃႈ ပဵၼ်ၵူၼ်းထမ်ႇမတႃႇၵူၺ်း တူၵ်းငရၢႆး ဢမ်ႇၸႂ်ႈ၊ ပဵၼ်ၶုၼ်ၵေႃႈတူၵ်း။ ၵူၼ်းႁဝ်းၶႃႈၼႆႉ ဢမ်ႇမီးၽႂ်လွတ်ႈလႆႈ လွင်ႈၵိူတ်ႇ ၵႄႇ ၸဵပ်း တၢႆ။ ပေႃးၵိူတ်ႇမႃးယဝ်ႉၵေႃႈ ၶိုၼ်းၵႄႇ၊ ပေႃးၵႄႇၵေႃႈ ၶိုၼ်းထဝ်ႈ၊ ပေႃးထဝ်ႈၵေႃႈ ၶိုၼ်းတၢႆ။ ဢမ်ႇမီးၽႂ်လွတ်ႈလႆႈ လွင်ႈၵိူတ်ႇ ၵႄႇ ၸဵပ်း တၢႆ၊ လွင်ႈၵိူတ်ႇ လွင်ႈၵႄႇ လွင်ႈထဝ်ႈ လွင်ႈတၢႆ ဢမ်ႇမီးၽႂ်ဝႄႈလွတ်ႈလႆႈ။ ၵူၼ်းႁဵတ်းလီ လႆႈလီ၊ ၵူၼ်းႁဵတ်းႁၢႆႉ လႆႈႁၢႆႉ၊ ဝႄႈဢမ်ႇလွတ်ႈလႆႈ။ တၢင်းႁဵတ်း ဢၼ်ႁဵတ်းယူႇၼႆႉ ၽႂ်ဢမ်ႇႁၼ်ၵေႃႈ ၽီႁၼ်ယူႇ၊ ၽႂ်ဢမ်ႇႁူႉၵေႃႈ ၽီႁူႉယူႇ။ ၽီၶဝ်တႅမ်ႈဝႆႉ ၵူႈဝၼ်းၵူႈဝၼ်းယူႇ။ ဢၢၼ်ႇတူၺ်းလႄႈ ၼႂ်းလိၵ်ႈပိတၵၢတ်ႈသၢမ်ၵွင် တႅမ်ႈဝႆႉၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ် ၵႃႈၸူဝ်ႈႁဝ်းတိုၵ်ႉမီးသၢႆၸႂ်ၼႆႉ ႁဝ်းလူဝ်ႇလၢတ်ႈလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ။ ပေႃးႁဝ်းႁဵတ်းလီ ပဵၼ်သိုၵ်း ဢမ်ႇတူၵ်းငရၢႆးၶႃႈ။ ၵွပ်ႈပိူဝ်ႈဝႃႈ ႁဵတ်းတႃႇၵူၼ်းတင်းၼမ်။ ၵူၺ်းၵႃႈ လူဝ်ႇယူႇၼိူဝ် မေးႁၵ်ႉၽွမ်ႉၸွႆႈ ထွတ်ႈမျၢတ်ႈသီႇယိူင်ႈ သေလႄႈ ယူႇၸွမ်းပၵ်းပိူင် ဢၼ်မႅၼ်ႈ ဢၼ်မၢၼ်ႇတြႃးသေ ယူႇၵႂႃႇ။ ၽီၵေႃႈၸွႆႈ ၵူၼ်းၵေႃႈၸွႆႈ၊ ယူႇမိူင်းၵူၼ်းၵေႃႈ ၶိုၼ်ႈယႂ်ႇ၊ တၢႆၵႂႃႇ လႆႈမိူဝ်းယူႇၼိပ်ႉပၢၼ်ႇ ၶျၢမ်းသႃႇ၊ မိူဝ်းပဵၼ်ၸဝ်ႈပဵၼ်ၶုၼ်ထႅင်ႈ ၼႃႇ၊ လႆႈၸၢမ်ႇၸေးၸိမ်ႇ ၶျၢမ်းသႃႇ ၵူႈတီႈၵူႈၸၼ်ႉၸၼ်ႉ။ ၼႆႉတူၺ်းလႄႈ ၼႂ်းလိၵ်ႈပိတၵၢတ်ႈသၢမ်ၵွင် ဢၼ်ၶႃႈလၢတ်ႈၼႆႉ ၽႂ်ဢမ်ႇထဵင်လႆႈ ၵွပ်ႈပိူဝ်ႈဝႃႈ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈ။ ပေႃးၽႂ်ၶႂ်ႈဢၢၼ်ႇ ၶႅမ်ႉၶႅမ်ႉၼႆႉ သိုဝ်ႉဢၢၼ်ႇလိၵ်ႈပိတၵၢတ်ႈသၢမ်ၵွင်ၶႃႈလႄႈ။ ႁဝ်းၶႃႈၶၢႆၶႃႈ ပဵၼ်လိၵ်ႈတႆး ၼႃႇ၊ ႁဵတ်းပဵၼ်လိၵ်ႈတႆး ႁဵတ်းၶၢႆၶႃႈ။ သိုပ်ႇၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသွင်ၼႆႉ ႁႂ်ႈမေႃပွႆႇဝၢင်းၶႃႈ။ ၶေႃႈထီႉသွင်ၼႆႉ ႁႂ်ႈပွႆႇဝၢင်း။ မိူၼ်ၸိူင်ႉၼင်ႇဝႃႈ ႁဝ်းယၢမ်ႈတိူဝ်ႉၸႂ်လွင်ႈတၢင်းႁၵ်ႉ၊ တၢင်းႁၵ်ႉဢၼ်တိူဝ်ႉၸႂ် ပိူၼ်ႈႁဵတ်းႁႂ်ႈႁဝ်းၸမ်ႉ ႁႂ်ႈႁဝ်းၸဵပ်း၊ ပိူၼ်ႈႁဵတ်းႁဝ်းၸမ်ႉ ႁဝ်းၸဵပ်း ႁဝ်းၸဵပ်း ႁဝ်းသႅပ်ႇ ၼႂ်းႁူဝ်ၸႂ်ႁဝ်းၼၼ်ႉ သင်ႁဝ်းသမ်ႉၵဵပ်းသေလႄႈ လၢတ်ႈၼႄပိူၼ်ႈ ပေႃးၼႆၸိုင် ဢမ်ႇလီလႃးလႃး။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢမ်ႇႁဝ်း မၼ်းပဵၼ်ဝူတ်ႈႁဝ်းၵူၺ်း။ ပေႃးႁဝ်းတေဢဝ်လွင်ႈၸမ်ႉ လွင်ႈၸဵပ်း လွင်ႈသႅပ်ႇ ၼႂ်းႁူဝ်ၸႂ်ႁဝ်း ၵႂႃႇလၢတ်ႈၼႄပိူၼ်ႈၼႆႉ ႁဝ်းတေပဵၼ်ၵူၼ်းဢမ်ႇလီ။ ၵွပ်ႈပိူဝ်ႈဝႃႈ ၵႂႃႇယႃႉၶၢဝ်းယၢမ်းၵေႃႉၼၼ်ႉ ၵေႃႉဢၼ်ႁဝ်းၵႂႃႇလၢတ်ႈတေႃႇၼၼ်ႉ မၼ်းသမ်ႉဢၢၼ်းၼႃႇႁဝ်း ဝႃႈတႄႉ မၼ်းဢမ်ႇၶႂ်ႈထွမ်ႇသေဢိတ်းဢႃႈ၊ မၼ်းဢမ်ႇၸႂ်ႈလွင်ႈၶွင်မၼ်း၊ မၼ်းဢမ်ႇၶႂ်ႈထွမ်ႇ မၼ်းဢမ်ႇၶႂ်ႈငိၼ်း။ ၵူၺ်းၼႃႇ မၼ်းဢမ်ႇၸၢင်ႈႁဵတ်းႁိုဝ် ၵွပ်ႈပိူဝ်ႈပဵၼ်ၵူၼ်းမိုတ်ႈၵၼ်၊ ၵွပ်ႈပိူဝ်ႈပဵၼ်ၵူၼ်းႁူႉၸၵ်းၵၼ်၊ မၼ်းၵေႃႈၵႃႈလႆႈ ဢိုမ်း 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 ဢိုဝ်ႈၸွမ်းလၢႆလၢႆၵူၺ်းၼႃႇ။ မၢင်ၶေႃႈမၢင်ၵမ်း ၵွပ်ႈပိူဝ်ႈၸဝ်ႈၵဝ်ႇ ၸူၵ်းၶေႃးမၼ်းလႄႈ မၼ်းၵေႃႈၵႃႈလႆႈလၢတ်ႈတေႃႇသူၸဝ်ႈၵူၺ်း။ လွင်ႈၸိူင်ႉၼႆၼႆႉ ဢမ်ႇလီၵႂႃႇလၢတ်ႈၼႄပိူၼ်ႈလႃးလႃး။ ႁႂ်ႈမေႃပွႆႇဝၢင်းပႅတ်ႈသေဝႃႈ ပျႅတ်ႉသၼႃႇပၼ်ႁႃ ထူပ်းမႃးလွင်ႈၸဵပ်းၸႂ် တိူဝ်ႉၸႂ် ၸမ်ႉႁူဝ်ၸႂ်ၵေႃႈယဝ်ႉ ဢၼ်ၸိူဝ်းၼၼ်ႉ ပေႃးႁိုင်ၵႂႃႇ မၼ်းတေယဵၼ်ၵႂႃႇ ႁၢႆၵႂႃႇ မိူၼ်ၼင်ႇ မိူဝ်ႈဝႃးၼမ်ႉၶုၼ်ႇၼႂ်းတိုင်း မိူဝ်ႈဝႃးၼႆႉ ၼမ်ႉၶုၼ်ႇၼႂ်းတိုင်း ပေႃးယူႇထႅင်ႈ 5 ဝၼ်း 6 ဝၼ်း ၶိုၼ်းၵႂႃႇတူၺ်းလႃႈ ၼမ်ႉၼႂ်းတိုင်းဢၼ်ၶုၼ်ႇၶုၼ်ႇၼၼ်ႉ တေၶိုၼ်းသႂ်လီၶိုၼ်းမိူၼ်ၵဝ်ႇလႆႈယူႇ။ ၵွပ်ႈပိူဝ်ႈၸိူင်ႉၼၼ် ႁူဝ်ၸႂ်ၵူၼ်းႁဝ်းၵေႃႈ ပေႃးႁဝ်းၺႃးလွင်ႈၸဵပ်းတိူဝ်ႉၸႂ် ပိူၼ်ႈႁဵတ်းႁႂ်ႈႁဝ်းၸဵပ်းၸႂ်ၼႆ ႁဝ်းၵေႃႈၵဵပ်းသိမ်းဝႆႉ ယႃႇပေဢဝ်ဢွၵ်ႇမႃးၼႄပိူၼ်ႈ ယႃႇပေဢဝ်လၢတ်ႈၼႄပိူၼ်ႈ။ ပေႃးႁဝ်းဢမ်ႇဢဝ်ဢွၵ်ႇလၢတ်ႈ ပေႃးႁဝ်းဢမ်ႇဢဝ်ဢွၵ်ႇမႃးၶႆႈၼႄပိူၼ်ႈ မၼ်းၵေႃႈတေယဵၼ်ၵႂႃႇ ယွမ်းၵႂႃႇ ႁၢႆၵႂႃႇ မိူၼ်ၼင်ႇၼမ်ႉၶုၼ်ႇလႄႈၶိုၼ်းသႂ်ၼၼ်ႉယူႇ။ သင်ဝႃႈႁဝ်းဢဝ်လၢတ်ႈၼႄပိူၼ်ႈတိၵ်းတိၵ်း ပိူၼ်ႈၼႆတႄႉ တေမိူၼ်ၼင်ႇတိုင်းၼမ်ႉ တိုင်းၼၼ်ႉ ႁဝ်းၵႂႃႇတဝ်မၼ်းၵူႈဝၼ်းၵူႈဝၼ်း မိူဝ်ႈလႂ်ၵေႃႈဢမ်ႇမီးၼမ်ႉသႂ်ႁေပွၵ်ႈ ၵွပ်ႈပိူဝ်ႈႁဝ်းတဝ်မၼ်းၼႆႉ။ ပေႃးႁဝ်းတဝ်မၼ်းၵေႃႈၶုၼ်ႇတိၵ်းတိၵ်းၵေႃႈ ၼမ်ႉၼၼ်ႉၼႃႇ ပေႃးႁဝ်းဢမ်ႇတဝ် မၼ်းၵေႃႈတေသႂ်ၵေႃႉလဵဝ်မၼ်း။ ပျႅတ်ႉသၼႃႇပၼ်ႁႃ ဢၼ်ႁဝ်းလႆႈထူပ်းၺႃးၵေႃႈမိူၼ်ၵၼ်။ ပေႃးႁဝ်းဢမ်ႇလၢတ်ႈၶိူဝ်းမၼ်း ပေႃးၼႆ ႁဝ်းၵေႃႈတေလိုမ်းၵႂႃႇ။ ပေႃးႁိုင်မႃး ႁဝ်းၵေႃႈလိုမ်းၵႂႃႇ။ ပျႅတ်ႉသၼႃႇပၼ်ႁႃ ဢၼ်ႁဝ်းလႆႈထူပ်းၺႃးၵေႃႈမိူၼ်ၵၼ်။ ဢေႃႈၶႃႈ ဢၼ်ၼႆႉပဵၼ်ၶေႃႈထီႉသွင်ၶႃႈ ႁႂ်ႈမေႃၵဵပ်းသိမ်း ပျႅတ်ႉသၼႃႇပၼ်ႁႃ ဢၼ်ႁူပ်ႉၺႃးၼၼ်ႉ ယႃႇပေဢဝ်မႃးၶႆႈတိၵ်းတိၵ်း ယႃႇပေဢဝ်ၵႂႃႇလၢတ်ႈၼႄပိူၼ်ႈ ႁႂ်ႈၵဵပ်းသိမ်းသိူင်ႇဝႆႉ ပေႃးႁိုင်မႃးၵေႃႈ တေလိုမ်းၵႂႃႇၵူၺ်းၼႃႇ။ ၼႆႉပဵၼ်ၶေႃႈထီႉသွင်ၶႃႈ။ ၶေႃႈထီႉသၢမ် ပေႃးႁဝ်းၽိတ်း ႁဝ်းၵေႃႈလူဝ်ႇယွမ်းႁပ်ႉၽိတ်း။ ပေႃးႁဝ်းၽိတ်း ႁဝ်းၵေႃႈလူဝ်ႇယွမ်းႁပ်ႉၽိတ်း။ တၢင်းၽိတ်းၼႆႉ ပေႃးႁဝ်းႁဵတ်းၽိတ်း သင်ဝႃႈႁဝ်းဢမ်ႇယွမ်းႁပ်ႉ ပေႃးၼႆ မၼ်းတေၵိုၵ်းၵပ်းၸပ်းၸွမ်းႁဝ်းၵႂႃႇ တေႃႇထိုင်ဝၼ်းတၢႆ။ ပေႃးႁဝ်းတၢႆ ၽီတၢႆၼၼ်ႉၵေႃႈ တေပၼ်တၢမ်ႇႁဝ်း လွင်ႈႁဝ်းႁဵတ်းၽိတ်းၼၼ်ႉ။ လွင်ႈၽီပၼ်တၢမ်ႇၼၼ်ႉ မၼ်းတေၼၵ်းလိူဝ် ဢၼ်ႁဝ်းယွမ်းႁပ်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးပဵၼ်ၵူၼ်း သင်ဝႃႈႁဵတ်းၽိတ်းၵေႃႈ ယွမ်းႁပ်ႉတၢင်းၽိတ်း လႄႈ ယွၼ်းၵၼ်ႇတေႃးၶိုၼ်း။ ပေႃးဝႃႈၵေႃႉၼၼ်ႉ လႆႈဝႃႈပၼ်ၶႂၢင်ႉယဝ်ႉ ဢမ်ႇပၼ်ပဵၼ်ဝူတ်ႈ ဢမ်ႇပၼ်ပဵၼ်တၢမ်ႇသင် ပေႃးၼႆၵေႃႈ ပေႃးၵေႃႉၼၼ်ႉပၼ်ၶႂၢင်ႉဢဝ်ၵေႃႈ ႁဝ်းၵေႃႈဢမ်ႇမီးဝူတ်ႈ ဢမ်ႇမီးတၢမ်ႇသင်။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈတိုၵ်ႉမီးတူဝ်မီးၸႂ်ၼႆႉ လူဝ်ႇၼႅတ်ႈယွမ်းႁပ်ႉတၢင်းၽိတ်း။ သင်ဝႃႈလႆႈႁဵတ်းၽိတ်းၵေႃႈ ယွၼ်းၵၼ်ႇတေႃးၶိုၼ်း ၵေႃႉတီႈဢၼ်ႁဝ်းလႆႈႁဵတ်းၽိတ်းၵႂႃႇၼၼ်ႉ တေလႆႈဢမ်ႇမီးဝူတ်ႈ ဢမ်ႇမီးတၢမ်ႇတီႈၵၼ်။ ၶေႃႈထီႉသၢမ် ၶေႃႈထီႉသၢမ်ၼႆႉ လွင်ႈလႂ်ၵေႃႈလီ ၵွပ်ႈပိူဝ်ႈဝႃႈ ႁဝ်းၶႃႈလူဝ်ႇၸွႆႈၵၼ်၊ ၵွပ်ႈပိူဝ်ႈဝႃႈ ႁဝ်းၶႃႈလူဝ်ႇၸွႆႈၵၼ်၊ ၸွႆႈလႆႈ လွင်ႈလႂ်ၵေႃႈလီ ႁႂ်ႈၸွႆႈၵၼ်။ ၵွပ်ႈပိူဝ်ႈႁဝ်းၵိူတ်ႇမႃးပဵၼ်ၵူၼ်း ယူႇၼမ်ႉလိၼ်ႁိၼ်ၽႃဢၼ်လဵဝ်ၵၼ်၊ ႁဝ်းၶႃႈ ယုၵ်ႉၽႅၼ်ႇလိၼ် ၵႂႃႇပၢႆႈၵၼ်ဢမ်ႇလႆႈ။ ႁဝ်းၶႃႈလႆႈၽင်လုပ်ႇႁဝ်း ယူႇတီႈၼႆႈမႃးၼႆႉ လၢႆပၢၵ်ႇႁဵင်ပီ လၢႆမိုၼ်ႇသႅၼ်ပီ လၢႆလၢၼ်ႉပီ ႁဝ်းၵေႃႈဢမ်ႇႁူႉလႆႈ။ ၵွပ်ႈပိူဝ်ႈၸိူင်ႉၼၼ် ပူႇႁဝ်း ၼၢႆးႁဝ်း ပေႃႈထဝ်ႈႁဝ်း မႄႈထဝ်ႈႁဝ်း ပေႃႈႁဝ်း မႄႈႁဝ်း ၶဝ်ၵေႃႈလႆႈဢဝ်လုပ်ႇၶဝ် ၽင်ဝႆႉၼိူဝ်ၽႅၼ်ႇလိၼ်ဢၼ်ၼႆႉ။ ၼႂ်းၽႅၼ်ႇလိၼ်တီႈႁဝ်းယူႇသဝ်းၼႆႉ ႁဝ်းၵေႃႈတိုၼ်းလူဝ်ႇၸွႆႈ မီးသင်ၵေႃႈလူဝ်ႇၸွႆႈၼၼ်ႉ ၸွႆႈၵၼ်။ ပေႃးႁဝ်းၸွႆႈၵၼ်ၼႃႇ မိူၼ်ၼင်ႇ တိူၵ်ႇလိူၼ် ၵႂႃႇၺႃးမူတ်ႉ တိူၵ်ႇလိူၼ်တူဝ်ယႂ်ႇ တူဝ်ယႂ်ႇ မူတ်ႉၶဝ်တူဝ်လဵၵ်ႉလဵၵ်ႉ ၵွပ်ႈပိူဝ်ႈၶဝ်ၸွႆႈၵၼ်ယွင်ႈလႄႈ ၶဝ်ပေႉၼႃႇ။ လွင်ႈလႂ်ၵေႃႈလီ ပေႃးႁဝ်းၸွႆႈၵၼ် မၼ်းတေဝဝ်ၼႃႇ။ တုမ်ႇမႆႉတုမ်ႇလူင် ပေႃးႁဝ်းၸွႆႈၵၼ်ယုၵ်ႉ မၼ်းၵေႃႈပေႉလႆႈ။ သင်ဝႃႈႁဝ်းမီးတၢင်းၵိၼ်လူၼ်ႉလိူဝ် ႁဝ်းၵေႃႈလူဝ်ႇဢဝ်ၸႅၵ်ႇပၼ်ပိူၼ်ႈ ၵူၼ်းဢၼ်ပိူၼ်ႈတုၵ်ႉယၢပ်ႇယၢၵ်ႈၶၢၼ်ၸႂ်ၼၼ်ႉ။ ပေႃးႁဝ်းၵဵပ်းၸူးဝႆႉႁွမ်ငိုၼ်းၶမ်း သင်ဝႃႈဢမ်ႇတၼ်းလႆႈႁဵတ်းသင်လႆႈ လႆႈတၢႆၵႂႃႇ ပေႃးၼႆၸိုင် ၵေႃႈလႆႈၵႂႃႇပဵၼ်ပိၵ်ႉတႃႇၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၸိူင်ႉၼၼ် ဢမ်ႇလူဝ်ႇၵဵပ်းဝႆႉလေႃႇ။ ပေႃးမီးလူၼ်ႉလိူဝ် ၵေႃႈႁႂ်ႈၸႅၵ်ႇ ႁႂ်ႈၸွႆႈၼႃႇ ၸႅၵ်ႇပိူၼ်ႈ ၸွႆႈပိူၼ်ႈၼႃႇ။ ဢၼ်လႂ်ၵိုင်ႇလီၸႅၵ်ႇၵေႃႈၸႅၵ်ႇ ဢၼ်လႂ်ၵိုင်ႇလီၸွႆႈၵေႃႈၸွႆႈ ဢၼ်လႂ်ၵိုင်ႇလီလဵင်ႉၵေႃႈလဵင်ႉၼႃႇ။ ႁၼ်ပိူၼ်ႈဢိုပ်းယၢၵ်ႈ ႁဝ်းၵေႃႈလူဝ်ႇလဵင်ႉ၊ ႁၼ်မႃပဵၼ်တုၵ်ႉၶိတႃႉ ႁဝ်းၵေႃႈလူဝ်ႇလဵင်ႉမၼ်းႁေ တေလႆႈၵုသူဝ်ႇ။ ႁၼ်မႅဝ်းဢမ်ႇမီးၸဝ်ႈၶွင် ႁဝ်းၵေႃႈၵဵပ်းလဵင်ႉႁေ ပေႃးႁဝ်းလဵင်ႉလႆႈ ႁဝ်းၵေႃႈတေလႆႈၵုသူဝ်ႇ။ လွင်ႈၸိူင်ႉၼႆၼႆႉ ပေႃးၸွႆႈလႆႈ ႁႂ်ႈၸွႆႈ တေလႆႈပဵၼ်တၢင်းလီၵုသူဝ်ႇ လွင်ႈတႃႇၶျေႃး လွင်ႈတႃႇသိူဝ်းၸႂ် ၵျေႃႇၸႂ်သိူဝ်းၸႂ် ၼႂ်းၽဝၸၢတ်ႈ ၸၢတ်ႈၼႆႉၵမ်းလဵဝ်ၶႃႈ။ ၼႂ်း 10 ၶေႃႈၼႆႉ ၶေႃႈထီႉသီႇၼႆႉ လႆႈဝႃႈ လူဝ်ႇမေႃၸွႆႈထႅမ်ၵၼ်ၼႆၶႃႈၼေႃႈ။ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ ပေႃးဝႃႈၸဝ်ႈၵဝ်ႇ ႁၼ်ပိူၼ်ႈႁဵတ်းသင်ၼႆ ၸဝ်ႈၵဝ်ႇ မေႃတင်ႈၵႂၢမ်းထၢမ်ၼႃႇ၊ ၸဝ်ႈၵဝ်ႇမေႃဝႃႈႁင်းပိူၼ်ႈၼႃႇ၊ ၸဝ်ႈၵဝ်ႇၼႆႉပဵၼ်ၵူၼ်းမေႃတင်ႈၶေႃႈထၢမ်တေႃႇတူဝ်ပိူၼ်ႈၼမ်ၸႃႉ။ ၸွင်ႇၸဝ်ႈၵဝ်ႇယၢမ်ႈယူႇၼိမ်ၼိမ်သေလႄႈ ထၢမ်ၶိုၼ်းတူဝ်ၸဝ်ႈၵဝ်ႇႁႃႉ။ တႅမ်ႈၶေႃႈထၢမ်ပၼ်တူဝ်ၸဝ်ႈၵဝ်ႇ တွပ်ႇၶိုၼ်းတူၺ်းလူး။ လူဝ်ႇႁဵတ်းၵူႈၵေႃႉ ယူႇၼိမ်ၼိမ် ယူႇယဵၼ်ယဵၼ် ယူႇလီလီ တႅမ်ႈၶေႃႈထၢမ်ၵူႈမဵဝ်းၵူႈမဵဝ်း ၸိူင်ႉၼင်ႇၸဝ်ႈၵဝ်ႇယၢမ်ႈထၢမ်ပိူၼ်ႈၼၼ်ႉ ယၢမ်ႈဝႃႈတင်းပိူၼ်ႈၼၼ်ႉ ၸဝ်ႈၵဝ်ႇၶိုၼ်းတႅမ်ႈထၢမ်တူဝ်ၸဝ်ႈၵဝ်ႇတူၺ်းလူး။ ၶိုၼ်းထၢမ်တူဝ်ၸဝ်ႈၵဝ်ႇ ႁႂ်ႈတူဝ်ၸဝ်ႈၵဝ်ႇၶိုၼ်းတွပ်ႇတူၺ်းလူး။ ၸဝ်ႈၵဝ်ႇတေႁၼ်ၶိုၼ်းတူဝ်ၸဝ်ႈၵဝ်ႇ။ ၵူၼ်းႁဝ်းၶႃႈ လမ်ႇလွင်ႈလူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇၶိုၼ်း။ ၶေႃႈထီႉၼိုင်ႈၼႆႉ လမ်ႇလွင်ႈသုတ်း ပဵၼ်ၵူၼ်းၼႆႉ လူဝ်ႇႁူႉၸၵ်းတူဝ်ၵဝ်ႇ။ လူဝ်ႇတင်ႈၶေႃႈထၢမ် လူဝ်ႇတင်ႈၵႂၢမ်းထၢမ် ႁႂ်ႈၸဝ်ႈၵဝ်ႇတွပ်ႇ။ လူဝ်ႇတူၺ်းၸဝ်ႈၵဝ်ႇ ဢမ်ႇၸႂ်ႈဝႃႈ ၵႂႃႇတူၺ်းပိူၼ်ႈ။ ပေႃးတူၺ်းပိူၼ်ႈမေႃၼႃႇ၊ ပေႃးတႅမ်ႈၶေႃႈတွပ်ႇၶေႃႈထၢမ်ပၼ်ပိူၼ်ႈၼႆမေႃၼႃႇ။ ၸွင်ႇၸဝ်ႈၵဝ်ႇၼင်ႈႁေလႄႈ ထၢမ်တူဝ်ၸဝ်ႈၵဝ်ႇၶိုၼ်းယဝ်ႉႁႃႉ။ ၼႆႉပဵၼ်ၶေႃႈထီႉႁႃႈ။ ၵူၼ်းၵူႈၵေႃႉ လူဝ်ႇၼင်ႈၼိမ်ၼိမ် ၼင်ႈယဵၼ်ယဵၼ် ၼင်ႈလီလီ တင်ႈၶေႃႈထၢမ်ၶိုၼ်း ထၢမ်တူဝ်ၸဝ်ႈၵဝ်ႇ တူၺ်းၶိုၼ်းတူဝ်ၸဝ်ႈၵဝ်ႇ ၵူႈလွင်ႈၵူႈမဵဝ်း။ တၢင်းလၢတ်ႈၸဝ်ႈၵဝ်ႇပဵၼ်ၸိူင်ႉႁိုဝ်၊ တၢင်းဢၵျၢင်ႉတၢင်းယၢမ်ႈၸဝ်ႈၵဝ်ႇပဵၼ်ၸိူင်ႉႁိုဝ်၊ ၼမ်ႉၸႂ်ၸဝ်ႈၵဝ်ႇပဵၼ်ၸိူင်ႉႁိုဝ်။ ၵႂၢမ်းပိူၼ်ႈဝႃႈလူး လႅၼ်ပိူၼ်ႈ လႅၼ်လႆႈ၊ ၵူၺ်းၵႃႈ လႅၼ်တူဝ်ၵဝ်ႇၼႆႉ ဢမ်ႇလႆႈ။ ၽီပႂ်ႉတူဝ် ၽီပႂ်ႉၶိင်းႁဝ်း ၽၢႆႇသၢႆႉမီးႁူၵ်းၵေႃႉ ၽၢႆႇၶႂႃမီးႁူၵ်းၵေႃႉ တူၺ်းႁဝ်းတႃႇသေႇ။ ပေႃးၸိူင်ႉၼၼ် ႁႂ်ႈၸဝ်ႈၵဝ်ႇၶိုၼ်းထၢမ်တူဝ်ၸဝ်ႈၵဝ်ႇ၊ ႁႂ်ႈၸဝ်ႈၵဝ်ႇၶိုၼ်းတူၺ်းတူဝ်ၸဝ်ႈၵဝ်ႇ၊ တင်ႈၶေႃႈထၢမ်တူဝ်ၸဝ်ႈၵဝ်ႇၶိုၼ်းလႄႈ တေလႆႈႁူႉဝႃႈ ၸဝ်ႈၵဝ်ႇပဵၼ်ၵူၼ်းၸိူင်ႉႁိုဝ်။ ၼႆႉပဵၼ်ၶေႃႈထီႉႁႃႈ။ လၢႆးၵျေႃႇၸႂ်သိူဝ်းၸႂ် 10 ၶေႃႈ ၶေႃႈထီႉႁႃႈ။ ၶေႃႈထီႉႁူၵ်း ၶေႃႈထီႉႁူၵ်း ၶၢဝ်းယၢမ်းမီးၽွၼ်းလီ၊ ၶၢဝ်းယၢမ်းမီးၽွၼ်းလီ။ မၢင်ၵေႃႉ ၶၢဝ်းယၢမ်းတႃႇတေၵႂႃႇလဵၼ်ႈၵဵမ်း မီးယူႇ၊ ၶၢဝ်းယၢမ်းတႃႇတေၵႂႃႇလႄႇႁိူၼ်းပိူၼ်ႈ မီးယူႇ၊ ၶၢဝ်းယၢမ်းတႃႇတေ တူၺ်းထီႇဝီႇ တူၺ်းဝီႇတီႇဢူဝ်ႇ မီး ၶၢဝ်းယၢမ်းတၢင်ႇမဵဝ်းၼႆႉ မီးၼမ်ၼႃႇ။ ၵူၺ်းၵႃႈ ပေႃးဝႃႈ ၶၢဝ်းယၢမ်းတူဝ်ၵဝ်ႇတႄႉ ဢမ်ႇမီး။ ပေႃးႁဝ်းလၢတ်ႈဝႃႈ ပၼ်ၶၢဝ်းယၢမ်းတူဝ်ၵဝ်ႇ ႁႂ်ႈၸူဝ်ႈမူင်း တွင်းလႆႈႁႃႉ ၼိုင်ႈဝၼ်းၼႆႉၼႃႇ ဢမ်ႇလႆႈ။ ပေႃးႁဵတ်းၵၢၼ်တၢင်ႇမဵဝ်းၸႂ်ႉ တင်းဝၼ်းၵေႃႈလႆႈဢႃႉ၊ ပေႃးႁဵတ်းတႃႇတူဝ်ၸဝ်ႈၵဝ်ႇသမ်ႉ 1 ၸူဝ်ႈမူင်းၵေႃႈဢမ်ႇလႆႈ။ ၵူၼ်းၸိူဝ်းၼႆႉၼႆႉ ဢမ်ႇႁူႉၸၵ်းၶၢဝ်းယၢမ်းၶႃႈ။ ၶၢဝ်းယၢမ်းပၼ်တူဝ်ၸဝ်ႈၵဝ်ႇသမ်ႉ 1 ၸူဝ်ႈမူင်း ၼိုင်ႈဝၼ်း၊ ၼိုင်ႈဝၼ်း 1 ၸူဝ်ႈမူင်းၼႆႉ ၵၢင်ၼႂ်ၵေႃႈလႆႈ ၵၢင်ၶမ်ႈၵေႃႈလႆႈ မိူဝ်ႈလႂ်ၵေႃႈလႆႈ ႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇ ႁႂ်ႈၸူဝ်ႈမူင်းၼိုင်ႈလႄႈ ၸဝ်ႈၵဝ်ႇၼႆႉ လႆႈသင်ႇၶႃႇရ လႆႈသင်ႇၶႃႇရ လႆႈၼိူဝ်ႉ လိူတ်ႈ လုပ်ႇ ဢဵၼ် ၶူၼ်ႁူဝ် ၶူၼ်တႃ ၶဵဝ်ႈ တိၼ် မိုဝ်း လႆႈမႃးတီႈပေႃႈမႄႈႁဝ်းၼႆႉ ၸႂ်ႉမၼ်းယူႇတင်းဝၼ်းတင်းဝၼ်း ၸႂ်ႉမၼ်းယူႇတင်းဝၼ်းတင်းဝၼ်း ၸႂ်ႉမႃးၶၢဝ်းယၢမ်းလၢႆပီဢႃႉ။ ဢသၢၵ်ႈႁဝ်းမီးလၢႆပီ ႁဝ်းၵေႃႈၸႂ်ႉမၼ်းမႃးလၢႆပီဢႃႉ။ ႁဵတ်းသင်လႄႈ ဢမ်ႇႁဵတ်းပၼ်ၵျေးၸူးမၼ်းႁေ 1 ၸူဝ်ႈမူင်းလႃႇ ၼိုင်ႈဝၼ်းၼႆႉ။ ပေႃးဢမ်ႇႁဵတ်းလႆႈ 1 ၸူဝ်ႈမူင်းၵေႃႈ ႁဵတ်းလႆႈႁေ 10 မိၼိတ်ႉၼိုင်ႈလႄႈ တႃႇတူဝ်ၸဝ်ႈၵဝ်ႇ။ ႁဵတ်းႁိုဝ်လႃႇ လၢႆးႁဵတ်းပၼ် ၽွၼ်းလီတႃႇတူဝ်ၸဝ်ႈၵဝ်ႇ ႁဵတ်းၸိူင်ႉႁိုဝ်လႃႇၼႆ ပေႃးထၢမ်ၸိူင်ႉၼႆၵေႃႈ ပေႃးဝႃႈ 1 ၸူဝ်ႈမူင်းၼႆႉ ၸဝ်ႈၵဝ်ႇ ၼင်ႈဢၢၼ်ႇလိၵ်ႈ ၼင်ႈဝႆႈၽြႃး ယၢတ်ႇၼမ်ႉ ဝူၺ်ႇၵုသူဝ်ႇလႄႈ 1 ၸူဝ်ႈမူင်း။ ပေႃးဝႃႈ ၸူဝ်ႈမူင်းၼႆႉ ၼမ်ၼႃႇ ၶႃႈဢမ်ႇတၼ်းၼႃႇ လုင်းသြႃႇ ၶႃႈဢမ်ႇပဵၼ်လႆႈ ဢဝ် 10 မိၼိတ်ႉဢႃႉ ၼိုင်ႈဝၼ်းၼႆႉ 10 မိၼိတ်ႉ ႁႂ်ႈၸဝ်ႈၵဝ်ႇ ၼင်ႈသမႃႇထိ။ ၼိုင်ႈဝၼ်းၼႆႉ ၼင်ႈၼိမ်ၼိမ် 10 မိၼိတ်ႉ ပေႃးၼင်ႈယဝ်ႉ ဝႆႈၽြႃးႁေ ယၢတ်ႇၼမ်ႉႁေလႄႈ ဢၼ်ၼႆႉပိူၼ်ႈဝႃႈ ႁဵတ်းပၼ်ပုၼ်ႈတႃႇတူဝ်ၵဝ်ႇ။ ပေႃးၵႂႃႇႁဵတ်းၵၢၼ်တၢင်ႇမဵဝ်းတႄႉ ႁဵတ်းတင်းဝၼ်းတင်းဝၼ်း ဢမ်ႇၸႂ်ႈတႃႇတူဝ်ၸဝ်ႈၵဝ်ႇ သမ်ႉႁဵတ်းယူႇ သမ်ႉမီးၶၢဝ်းယၢမ်းယူႇလႃႈ။ မၢင်ၵေႃႉၵေႃႈ တီႉလၢႆႉ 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 ပေႃးမီးၽူင်းၵေႃႈ တီႉလၢႆႉ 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 တင်းဝၼ်း တင်းပဵၼ်ၸူဝ်ႈမူင်း 2 ၸူဝ်ႈမူင်းၵေႃႈမီး။ မၢင်ၵေႃႉၵေႃႈ ႁဵတ်း ဢၼ်တီႈဝႃႇသၼႃႇပႃးၼၼ်ႉ ႁဵတ်းတင်းဝၼ်းတင်းဝၼ်းၵေႃႈမီး။ ၵူၺ်းၵႃႈ ႁဵတ်းတႃႇတူဝ်ၵဝ်ႇသမ်ႉ ဢမ်ႇႁဵတ်း။ ဢၼ်ၼႆႉ ပွင်ႇဝႃႈ ဢမ်ႇႁူႉၸၵ်းၶၢဝ်းယၢမ်း ႁၵ်ႉတူဝ်ၵဝ်ႇ။ ပေႃးပဵၼ်ၵူၼ်းႁူႉၸၵ်းၶၢဝ်းယၢမ်းႁၵ်ႉတူဝ်ၵဝ်ႇသမ်ႉ ၼိုင်ႈဝၼ်းၼႆႉ 10 မိၼိတ်ႉ လူဝ်ႇလႆႈၼင်ႈသမႃႇထိ ပၼ်တူဝ်ၵဝ်ႇ။ ပေႃးဝႃႈ ႁဝ်းလႆႈဢဝ်ၼိူဝ်ႉလိူတ်ႈ ပေႃႈမႄႈႁဝ်း လုပ်ႇ ၵူႈမဵဝ်းမဵဝ်း တတ်ႉတိင်ႇသ 32 ဢင်ႇၵႃႇလၵ်ႉၶၼႃႇ 32 ၼႆႉ ႁဝ်းလႆႈမႃးတဵမ်ထူၼ်ႈ ပေႃႈမႄႈႁဝ်းပၼ်မႃးယဝ်ႉ။ ႁဝ်းမႃးပဵၼ်ၵူၼ်းၼႆႉ ႁဝ်းပဵၼ်ၵူၼ်းၵုသူဝ်ႇလီ ပဵၼ်ၵူၼ်းၵၢမ်ႇလီတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇၼင်ႈသမႃႇထိ ၼိုင်ႈဝၼ်း 10 မိၼိတ်ႉ 10 ၼႃးထီး ၼင်ႈၵူႈဝၼ်း တေလႆႈတွပ်ႇၵုင်ႇၵျေးၸူး ၽူႈတီႈပၼ် တူဝ်ၶိင်းႁဝ်းမႃးၼႆႉ ပိူၼ်ႈႁွင်ႉဝႃႈ သင်ႇၶႃႇရၼႆႉ သင်ႇၶႃႇ တူဝ်တူႇတူဝ်ၼဝ်ႈ တတ်ႉတိင်ႇသ 32 ပၼ်ႁဝ်းမႃး ၸေႉၸုင်ႇတဵမ်ထူၼ်ႈ ၼႃႇ။ ဢမ်ႇၼၼ်ၵေႃႈ ႁႂ်ႈၼင်ႈဢၢၼ်ႇလိၵ်ႈ 1 ၸူဝ်ႈမူင်းၵေႃႈလႆႈ၊ ဢမ်ႇၼၼ်ၵေႃႈ ႁႂ်ႈၼင်ႈဝႆႈၽြႃး 1 ၸူဝ်ႈမူင်းၵေႃႈလႆႈ၊ ၼိုင်ႈဝၼ်း 1 ၸူဝ်ႈမူင်း ပေႃးႁဵတ်းလႆႈ ၼႆႉလၢႆးၵျေႃႇၸႂ်သိူဝ်းၸႂ်ၸဝ်ႈၵဝ်ႇ၊ ၸဝ်ႈၵဝ်ႇတေပဵၼ်ၵူၼ်းဢမ်ႇတုၵ်ႉၶ တေႃႇၸူဝ်ႈသၢၵ်ႈ ပေႃးႁဵတ်းလႆႈ။ ပေႃးဝႃႈၼင်ႈဢၢၼ်ႇလိၵ်ႈ 1 ၸူဝ်ႈမူင်းၵေႃႈ ၸဝ်ႈၵဝ်ႇၼႆႉပဵၼ်ၵူၼ်းမီးတၢင်းႁူႉ ၼႃႇ ဢမ်ႇတုၵ်ႉၶ။ ပေႃးဝႃႈၸဝ်ႈၵဝ်ႇၼင်ႈဝႆႈၽြႃး 1 ၸူဝ်ႈမူင်း ၸဝ်ႈၵဝ်ႇပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ မီးပႃႇရမီႇ ၸဝ်ႈၵဝ်ႇၵေႃႈဢမ်ႇတုၵ်ႉၶ။ ပေႃးၸဝ်ႈၵဝ်ႇၼင်ႈတြႃး 10 မိၼိတ်ႉ ၼိုင်ႈဝၼ်းၼႆႉ ၼင်ႈ 10 မိၼိတ်ႉ ၵူႈဝၼ်း ၵူႈဝၼ်း ဢမ်ႇတုၵ်ႉၶၶႃႈ။ ၼႆႉပဵၼ်ၶေႃႈၵႂၢမ်းဢၼ်ဝႃႈ 10 ၶေႃႈၼႆႉ ၽႂ်ႁဵတ်းလႆႈ မီးတၢင်းၵျေႃႇၸႂ်သိူဝ်းၸႂ် ပႃးၶေႃႈၼိုင်ႈၶႃႈ။ ၶေႃႈထီႉၸဵတ်းၶႃႈ ၵမ်းၼႆႉ ၶေႃႈထီႉၸဵတ်း ႁႂ်ႈမီးပၵ်းပိူင်တေႃႇတူဝ်ၵဝ်ႇ၊ ႁႂ်ႈမီးပၵ်းပိူင်လီတေႃႇတူဝ်ၸဝ်ႈၵဝ်ႇ။ တူဝ်ၸဝ်ႈၵဝ်ႇ တႅမ်ႈၸီးၵၢၼ်း တႅမ်ႈပၵ်းပိူင်ပၼ်ပိူၼ်ႈၼႆႉ တႅမ်ႈလႆႈၵူႈလၢႆး။ ၸဝ်ႈၵဝ်ႇလူဝ်ႇတႅမ်ႈၸီးၵၢၼ်းပၵ်းပိူင်ပၼ်တူဝ်ၸဝ်ႈၵဝ်ႇၶိုၼ်းဢေႃႈ။ တႅမ်ႈဝႆႉလႄႈ ပေႃးတႅမ်ႈဢဝ် ၵႆႉၵႆႉႁေႃးလႄႈ ပေႃးႁေႃးယဝ်ႉၵေႃႈ ႁဵတ်းၸွမ်းတႃႇသေႇလႄႈ ႁဵတ်းပၼ်ပၵ်းပိူင်ၸဝ်ႈၵဝ်ႇ။ ၶၢဝ်းယၢမ်းၼႆႉ ၶႃႈတေဢွၵ်ႇဢဵၼ်ဢွၵ်ႇႁႅင်းၼႃႇ၊ ၶႃႈတေဢွၵ်ႇႁႅင်း တေတဵၼ်ႈ တေဝႅၼ် တေၵျွၵ်း တေလဵၼ်ႈႁႅင်း ပိူၼ်ႈႁွင်ႉဝႃႈ ႁဵတ်းႁႂ်ႈတူဝ်ၶိင်းႁဝ်းၵႅၼ်ႇၶႅင်ၼၼ်ႉ။ ၼႂ်းၼိုင်ႈဝၼ်းၼႆႉ ၶႃႈတေႁဵတ်းပၼ်တူဝ်ၶိင်းၵႃႈႁိုဝ်ၵႅၼ်ႇၶႅင်ၼႆႉ 30 မိၼိတ်ႉ ဢမ်ႇၼၼ်ၵေႃႈ 1 ၸူဝ်ႈမူင်းၼႆႉၼႃႇ ၶႃႈတေႁဵတ်းပၼ်တူဝ်ၶိင်းၶႃႈ ႁႂ်ႈမီးတၢင်းၵႅၼ်ႇၶႅင်။ ပေႃးၶိူင်ႈဢၼ်ၵႃးဢၼ်ပိူၼ်ႈႁဵတ်းမႃးၼႆႉ ၶိူင်ႈၸႂ်ႉၶူဝ်းတိုဝ်းဢၼ်ပိူၼ်ႈႁဵတ်းမႃးၼႆႉ ဢမ်ႇဝႃႈၶိူင်ႈၸၢၵ်ႈမဵဝ်းလႂ် လူဝ်ႇၵႆႉၸဵတ်ႉ ၵႆႉထူ ၵႆႉလုမ်းလႃး ႁဝ်းၵေႃႈတေၸႂ်ႉမၼ်းလႆႈႁိုင်။ ပေႃးႁဝ်းၵႆႉလုမ်းလႃး တူဝ်ၶိင်းၵူၼ်းႁဝ်းၼႆႉႁမ်ႉ ပေႃးႁဝ်းၵႆႉတူင်ႉၵႆႉၼိုင် လႄႈ လိူၵ်ႈၵိၼ်ဢႃႁၢၼ်ဢၼ်ပဵၼ်ၽွၼ်းလီ ပေႃးၼႆ တူဝ်ၶိင်းႁဝ်းၵေႃႈတေၸႂ်ႉလႆႈႁိုင် လႄႈ မီးၽွၼ်းလီႁိုင် ၼၢၼ်းၵႄႇ ၼၢၼ်းထဝ်ႈ ၼၢၼ်းတၢႆ ၼႆႉပဵၼ်ၽွၼ်းလီ ဢၼ်ႁဝ်းတူၺ်းလူလွမ်ၶိုၼ်း တူဝ်ၶိင်းႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၶိင်းႁဝ်းၼႆႉ ႁဝ်းလူဝ်ႇမီးၸီးၵၢၼ်းလီ မီးပၵ်းပိူင်လီ။ ပေႃးၸဝ်ႈၵဝ်ႇလၢတ်ႈၼႄပိူၼ်ႈတႄႉ ၸဝ်ႈၵဝ်ႇလၢတ်ႈလႆႈၵူႈမဵဝ်း၊ ပေႃးၸဝ်ႈၵဝ်ႇႁဵတ်းပၵ်းပိူင်ပၼ်ပိူၼ်ႈ ၸဝ်ႈၵဝ်ႇၵေႃႈႁဵတ်းလႆႈၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈၵဝ်ႇႁဵတ်းပၵ်းပိူင်ပၼ်တူဝ်ၸဝ်ႈၵဝ်ႇတႄႉလႄႈ တေႁဵတ်း တေၵျၢင်ႉၶေႃႈလႂ်လၢႆလၢႆ ၶၢဝ်းယၢမ်းလႂ်တေႁဵတ်းသင် တၢင်းၵိၼ်တေလိူၵ်ႈၵိၼ်ၸိူင်ႉႁိုဝ် ႁႂ်ႈမီးႁႅင်း ႁႂ်ႈယူႇလီ ႁႂ်ႈဢႃႇယုယိုၼ်းယၢဝ်း ႁဵတ်းၸီးၵၢၼ်းလီ ႁဵတ်းပၵ်းပိူင်လီ ပၼ်တူဝ်ၸဝ်ႈၵဝ်ႇၶိုၼ်းလႄႈ။ ၼႆႉပဵၼ်ၶေႃႈထီႉၸဵတ်းၼႃႇ။ ပေႃးႁဵတ်းယဝ်ႉ ဢမ်ႇၸႂ်ႈဝႃႈႁဵတ်းယဝ်ႉၵေႃႈတမ်းဝႆႉ ဢမ်ႇၸႂ်ႈ၊ တေႁဵတ်းယဝ်ႉလူဝ်ႇၵႆႉဢၢၼ်ႇၼႃႇ၊ လူဝ်ႇၵႆႉဢၢၼ်ႇ လူဝ်ႇၵႆႉတူၺ်း လူဝ်ႇႁဵတ်းၸွမ်းၼႃႇ။ ၵွပ်ႈဝႃႈၸီးၵၢၼ်းႁဝ်းႁဵတ်းဢွၵ်ႇမႃးၼႃႇ ႁဵတ်းပၼ်ပိူၼ်ႈ ပိူၼ်ႈယင်းႁဵတ်းၸွမ်း၊ ပေႃးႁဵတ်းပၼ်တူဝ်ၵဝ်ႇ တူဝ်ၵဝ်ႇၵေႃႈတေလႆႈႁဵတ်းၸွမ်းၼႃႇ။ ၼႆႉပဵၼ် ၼႂ်း 10 ၶေႃႈ ဢၼ်ဝႃႈ ပေႃးႁဵတ်းလႆႈ တေမီးတၢင်းၵျေႃႇၸႂ်သိူဝ်းၸႂ်ၼႃႇ။ ႁဝ်းလူဝ်ႇဢွၵ်ႇႁႅင်း ဢွၵ်ႇဢဵၼ် ဢွၵ်ႇႁႅင်းၵူႈဝၼ်း လႄႈ လိူၵ်ႈၵိၼ်ဢႃႁၢၼ် ဢႃႇႁႃႇရ တီႈတေပၼ်ၽွၼ်းလီတူဝ်ၶိင်း မီးလွင်ႈၵႅၼ်ႇၶႅင် ၶႅင်ႁႅင်း ယူႇလီ ဢႃႇယုယိုၼ်းယၢဝ်းၼၼ်ႉၶႃႈဢေႃႈ။ ၶေႃႈထီႉပႅတ်ႇၶႃႈ၊ ၶေႃႈထီႉပႅတ်ႇ ႁႂ်ႈထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ။ ဢၼ်ၼႆႉပဵၼ်လၢႆး ပေႃးပဵၼ်ၵူၼ်းႁွင်ႉၵႂၢမ်း မိူၼ်ၸိူင်ႉပီႈသၢႆမၢဝ်းၶဝ် ၵူၼ်းႁွင်ႉၵႂၢမ်းၵူႈၵေႃႉ ဢၼ်ၸိုဝ်ႈသဵင်လင်ၶဝ်ၼႃႇ ပီႈသၢႆမၢဝ်းၶဝ် ပီႈၼၼ်ႉပီႈၼၼ်ႉၶဝ်ၼႃႇ ၵူၼ်းႁွင်ႉၵႂၢမ်းၵူႈၵေႃႉၼႆႉ ၶဝ်ႁူႉလၢႆးထူၺ်ႈၸႂ်ၼႆႉ ၶဝ်လႆႈၵႂႃႇသွၼ်မႃးၶႃႈ။ ၵူၼ်းႁွင်ႉၵႂၢမ်းၼႆႉ ပေႃးဢမ်ႇလႆႈသွၼ်ၼႆ ၶဝ်ဢမ်ႇပဵၼ်ၵူၼ်းႁွင်ႉၵႂၢမ်းၵေႃႈ ၶဝ်ၵေႃႈမီးၶူးၶဝ်ၼႃႇ။ ပေႃးတေၵႂႃႇႁွင်ႉၵႂၢမ်းၼႆ ၶဝ်သွၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပေႃးပဵၼ်ၼႂ်းမိူင်းလူင်ၼႆႉ ပေႃးတေၵႂႃႇ ပေႃးၽႂ်ၶႂ်ႈမေႃႁွင်ႉၵႂၢမ်း ၸိုဝ်ႈသဵင်လီ သဵင်လီသဵင်လင်ၼႆႉၼႃႇ ၶဝ်ၵေႃႈလႆႈၵႂႃႇၽိုၵ်းမိူၼ်ၵၼ်ၼႃႇ။ လႄႈ လုင်းသြႃႇတေလၢတ်ႈၼႄဝႃႈ ၼႂ်း 10 ၶေႃႈၼႆႉၵေႃႈ ပႃးၶေႃႈတွၼ်ႈတႃႇတေပဵၼ်လွင်ႈၵျေႃႇၸႂ်သိူဝ်းၸႂ်ဝႃႈၼၼ်။ ၼႂ်းၶေႃႈထီႉပႅတ်ႇၼႆႉဝႃႈ ႁႂ်ႈထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉၼႃႇ။ ၵူၼ်းႁဝ်းၼႆႉ ႁႂ်ႈထူၺ်ႈၸႂ်ယၢဝ်းယၢဝ်း ၼင်ႈသိုဝ်ႈသိုဝ်ႈ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉၼႃႇ။ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ၼိုင်ႈ သွင် သၢမ် သီႇ ထူၺ်ႈၶဝ်ႈ ထူၺ်ႈၶဝ်ႈ ထူၺ်ႈၶဝ်ႈ။ ပေႃးမိူဝ်ႈႁဝ်းထူၺ်ႈၶဝ်ႈၼႆႉ ႁႂ်ႈမၼ်းမိူၼ်ၼင်ႇမၢၵ်ႇပွင်းလူမ်းၼၼ်ႉၼႃႇ။ တွင်ႉႁဝ်းၼႆႉ ႁႂ်ႈပွင်းလူင်းၶိုၼ်ႈမႃးၼႆႉ မိူၼ်ၸိူင်ႉႁဝ်းပဝ်ႇလူမ်းၶဝ်ႈၵႂႃႇၼႂ်းမၢၵ်ႇပွင်းလူမ်းၼၼ်ႉၼႃႇ။ ၵမ်းႁဝ်းၶိုၼ်းပွႆႇဢွၵ်ႇ ယၢဝ်း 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 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၼပ်ႉႁႂ်ႈလႆႈထိုင်ပႅတ်ႇ။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်းၼႃႇ။ ႁဵတ်းႁႂ်ႈလူမ်းဢၼ်ယူႇဝႆႉတၢင်းၼႂ်းၼၼ်ႉ ပိၼ်ႇဢွၵ်ႇမႃးတၢင်းၼွၵ်ႈ၊ လူမ်းဢၼ်မီးတၢင်းၼွၵ်ႈ ၶဝ်ႈမိူဝ်းတႅၼ်းတၢင်းၼႂ်း ပဵၼ်လွင်ႈၵျေႃႇၸႂ်သိူဝ်းၸႂ်မဵဝ်းၼိုင်ႈ။ ပိူၼ်ႈႁွင်ႉဝႃႈ လူမ်းလီၼႆဝႃႈ။ ပေႃးတၢင်းၵႂၢမ်းလိၵ်ႈလၢႆးၼႆႉ ပိူၼ်ႈဝႃႈ ဢွၵ်ႉသီႇၵျႅၼ်ႇ ၵႂႃႇၶဝ်ႈမိူဝ်းလႅၵ်ႈပဵၼ်ၵႃႇပွၼ်ႇတၢႆႇဢွၵ်ႉသၢႆႉ။ ပေႃးၵႂၢမ်းတႆးႁဝ်းတႄႉ ပိူၼ်ႈဝႃႈ လူမ်းလီ လုတ်ႇဢဝ်လူမ်းလီၶဝ်ႈၼႂ်းတွင်ႉႁဝ်း၊ လူမ်းဢၼ်မီးဝႆႉတၢင်းၼႂ်းၵေႃႈ ဢွၵ်ႇမႃး၊ ဢဝ်ဢၼ်လူမ်းဢၼ်လီၶဝ်ႈၵႂႃႇၼႆ။ ပေႃးၶႂ်ႈတူၺ်းဝႃႈ လၢႆးထူၺ်ႈၸႂ် ဢၼ်လုင်းသြႃႇဝႃႈ တွင်ႉပွမ်တွင်ႉဝႅပ်ႈၼႆႉ ပဵၼ်ႁိုဝ်ၼႆ ၵႂႃႇတူၺ်းလုၵ်ႈဢွၼ်ႇလႅင်ၼႆႉ၊ လုၵ်ႈဢွၼ်ႇလႅင်တိုၵ်ႉၵိူတ်ႇမႃးၼၼ်ႉ ၼၼ်ႉၼႃႇ။ လုၵ်ႈဢွၼ်ႇလႅင်ၼႆႉ ပေႃးၵိူတ်ႇမႃးၼႆႉ ပေႃးထူၺ်ႈၸႂ်ၶဝ်ႈၼႆႉ တွင်ႉပွင်းၶိုၼ်ႈ၊ ပေႃးထူၺ်ႈၸႂ်ဢွၵ်ႇၼႆႉ တွင်ႉဝႅပ်ႈလူင်းၼႃႇ။ ၼၼ်ႉၼႃႇ ပဵၼ်လၢႆးထူၺ်ႈၸႂ်ဢၼ်မႅၼ်ႈမၼ်းၶႃႈၼႃႇ။ ၼႃႇ ၵွပ်ႈပိူဝ်ႈဝႃႈ ၵူၼ်းႁဝ်း ပေႃးၵေႃႉယႂ်ႇမႃးၼႆႉ ယူႇၸရိူဝ်ႈ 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 ၸရိူဝ်ႈ ဢမ်ႇၸရႃႇၼၼ်ႉၵၼ်ၼေႃႈ၊ ၸရိူဝ်ႈ ၸရႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထူၺ်ႈၸႂ်ၼႆႉ မၼ်းၵေႃႈ လႃႈလီထူၺ်ႈ၊ ပေႃးလႃႈလီထူၺ်ႈၵေႃႈ လူမ်းတၢင်းၼႂ်းၵေႃႈ ဢမ်ႇဢွၵ်ႇမူတ်း၊ လူမ်းတၢင်းၼႂ်း တၢင်းၼွၵ်ႈၵေႃႈ ဢမ်ႇၶဝ်ႈထိုင်လႆႈၼႂ်းပွတ်ႇ ႁဵတ်းၸိူင်ႉၼႆ။ လူဝ်ႇႁဝ်းထူၺ်ႈၶဝ်ႈယၢဝ်းယၢဝ်း ထူၺ်ႈၸႂ်ၶဝ်ႈယၢဝ်းယၢဝ်းၼႃႇ ပဵၼ်ပၢႆးယူႇလီ။ ယဝ်ႉၵေႃႈ ၶႂ်ႈႁွင်ႉၵႂၢမ်းၵေႃႈ ၸိုဝ်ႈသဵင်လီၼႃႇ၊ ၸိုဝ်ႈသဵင်လီ မိူၼ်ပီႈသၢႆမၢဝ်းၼၼ်ႉၼႃႇ။ ပီႈသၢႆမၢဝ်း တိုၼ်းၸိုဝ်ႈသဵင်လီ တိုၼ်းသဵင်လီမႃး တဵမ်ပႃးၵိူတ်ႇမႃးၼေႃႈ။ ၶေႃႈထီႉၵဝ်ႈၶႃႈ ႁႂ်ႈဢၢၼ်ႇလိၵ်ႈၼမ်ၼမ် ၵူႈဝၼ်းၵူႈဝၼ်း။ ၵူၼ်းဢၢၼ်ႇလိၵ်ႈၼမ်ၵူႈဝၼ်းၵေႃႈ မိူၼ်ၵူၼ်းၵႂႃႇၶုတ်းၶမ်း။ ၵူၼ်းၶုတ်းၶမ်းၵေႃႈလႆႈၶမ်း၊ ၵူၼ်းဢၢၼ်ႇလိၵ်ႈၵေႃႈလႆႈတၢင်းႁူႉ။ ၵူၼ်းဢၼ်ဢၢၼ်ႇလိၵ်ႈၼမ် သမ်ႉလႆႈတၢင်းႁူႉ။ ပေႃးမီးတၢင်းႁူႉၼမ်ၵေႃႈ မိူၼ်မီးၶမ်းၼမ်ၼႃႇ။ ၵူၼ်းမီးတၢင်းႁူႉၼမ်ၵေႃႈ မိူၼ်မီးၶမ်းၼမ် ၵိၼ်သဵင်ႈလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇဢၢၼ်ႇလိၵ်ႈၼမ်ၼမ် ဢၢၼ်ႇလိၵ်ႈၵူႈဝၼ်း မိူၼ်ၵူၼ်းၶုတ်းၶမ်းၵူႈဝၼ်းၼႃႇၶႃႈၼေႃႈ။ လိၵ်ႈၼႆႉ လူဝ်ႇဢၢၼ်ႇၼမ်ၼမ်ၼႃႇ လူဝ်ႇတူၺ်းၼမ်ၼမ်။ ပေႃးႁဝ်းတူၺ်းလိၵ်ႈၼမ်ၼမ် ႁဝ်းတေမီးတၢင်းႁူႉၼမ်ၼမ်။ ဢၢၼ်ႇလိၵ်ႈၵူႈဝၼ်း မိူၼ်ၵူၼ်းၵႂႃႇၶုတ်းၶမ်း လႆႈၶမ်းၵူႈဝၼ်းၶႃႈၼေႃႈ။ ၶေႃႈထီႉ 10 ၶႃႈ။ ၶေႃႈထီႉ 10 ၼႆႉ ၼႂ်းလိၵ်ႈ ပိတၵၢတ်ႈသၢမ်ၵွင် တႅမ်ႈဝႆႉဝႃႈ မီးၵူၼ်းၵေႃႉၼိုင်ႈ မၼ်းႁၵ်ႉမေးၼႃႇ ၼႃႇ မၼ်းႁၵ်ႉမေးၼႃႇ မၼ်းႁၵ်ႉမေး ပဵၼ်လုၵ်ႈၸၢႆးႁႄလႄႈ ႁၵ်ႉမေးမၼ်း ႁႄလႄႈ မၼ်းၵေႃႈႁဵတ်းၵၢၼ်လဵင်ႉမေးႁႄ သွၼ်လိၵ်ႈသွၼ်လၢႆးႁႄ ဝႆႈၽြႃးႁႄ ဢမ်ႇထၢင်ႇဢမ်ႇထိူမ်။ ဝၼ်းၼိုင်ႈ မေးမၼ်းသမ်ႉ ၵိုင်ႉၵၢင်ႉသေလႄႈ လႆႈတၢႆၵႂႃႇ။ တိုၵ်ႉၼုမ်ႇမူတ်းလႄႈ လႆႈတၢႆၵႂႃႇ။ မၼ်းၸၢႆးၼႆႉ ႁၵ်ႉမေးမၼ်းၼႃႇ ၼႃႇ ႁၵ်ႉမေးမၼ်းၼႃႇ။ မၼ်းၵေႃႈ ပေႃးဝႃႈႁၼ်မေးမၼ်းတၢႆယဝ်ႉၼႆၵေႃႈ မၼ်းၵေႃႈၼင်ႈႁႄၵေႃႈ ဝႆႈၽြႃးတိၵ်းတိၵ်းဝႃႈ ဝႆႈၽြႃးတိၵ်းတိၵ်း။ ၽိူဝ်ႇမၼ်းဝႆႈၽြႃးတိၵ်းတိၵ်းၼႆ ၵူၼ်းဢၼ်ပဵၼ်ၸဝ်ႈတီႈ ဢၼ်ၸိူင်ႉလုင်းသြႃႇဝႃႈၼၼ်ႉ ဢၼ်ယူႇဝႆႉၼႂ်းလိၼ်ၼၼ်ႉ ၽီပႂ်ႉလိၼ်ၼၼ်ႉ သမ်ႉမႆႈဝႃႈ သမ်ႉမႆႈ။ ဢလူဝ်း မႆႈတႄႉမႆႈဝႃႈတႄႉ ၶိုၼ်ႈမိူဝ်းတူၺ်းလူး ၼိူဝ်လိၼ်ၼႆႉ မီးသင်ဢႃႈ ၼႆဝႃႈ။ ၶဝ်သွင်ၵေႃႉၶိုၼ်ႈမႃးတူၺ်း လႆႈႁၼ်လုၵ်ႈၸၢႆးမၼ်း ၼင်ႈႁႄလႄႈ ဝႆႈၽြႃး ပႂ်ႉမေးမၼ်းၼႃႇ မေးမၼ်းတႄႉတၢႆဢႃႈ။ ၵမ်းၼႆႉ ၸဝ်ႈတီႈၸင်ႇဝႃႈ ဢေႃႈ လုၵ်ႈၸၢႆးၵေႃႉၼႆႉၼႆႉ မၼ်းပဵၼ်ၵူၼ်းႁူႉၵုင်ႇၵျေးၸူးၼႆႉ မၼ်းမေႃၶွပ်ႈၸႂ်ၼိူဝ်ၵုင်ႇၵျေးၸူးၵူႈမဵဝ်းၼႆႉ ႁဵတ်းသင်လႄႈ မေးမၼ်းတၢႆလႃႇ မၼ်းပႆႇၵိုင်ႇတၢၼ်ႇတၢႆလူး တိုၵ်ႉၼုမ်ႇဢူႈ။ ၵမ်းၼႆႉ ၸဝ်ႈတီႈၽီၸိူဝ်းၼၼ်ႉ ၸင်ႇဝႃႈ မႃး ပေႃးပဵၼ်ၼႆ ႁဝ်းၵႂႃႇႁွင်ႉၵူၼ်းၼႂ်းဝၢၼ်ႈ မႃးၼမ်ၼမ် ၸွႆႈမၼ်း လွတ်ႈ ႁေႃးလိၵ်ႈၵႃႇထႃႇ ဝႆႈၽြႃးၼမ်ၼမ်။ ပေႃးမၼ်းၵေႃႉလဵဝ်တႄႉ မၼ်းၵေႇၼႃႇ ႁဝ်းၵႂႃႇႁွင်ႉၵူၼ်းဝၢၼ်ႈ မႃး ႁဝ်းၵႂႃႇႁွင်ႉၵူၼ်းဝၢၼ်ႈၼႆႉ ၽီၼၼ်ႉၸင်ႇ ၽၢၼ်ႇသၢင်းပဵၼ်ၵူၼ်း ႁႂ်ႈၵဝ်ၵႂႃႇႁွင်ႉၵူၼ်းဝၢၼ်ႈၵူၼ်းၼႃးမႃးဝႆႈၽြႃးဝႃႈ။ ဝႆႈၽြႃးၵူႈတီႈၵူႈတီႈ ဝႆႈၽြႃးၵူႈတီႈၵူႈတီႈ။ ၵမ်းၼႆႉ သဵင်ဝႆႈၽြႃးၼႆႉ မေႃးလူင်းၵႂႃႇၵူႈတီႈၵူႈတၢင်းဢႃႈ ၽွမ်ႉၵၼ်ဝႆႈၽြႃး။ ၵွပ်ႈပိူဝ်ႈဝႃႈ ၶႃမႄႈလုၵ်ႈၼႆႉ ပဵၼ်ၵူၼ်းလီၼႃႇ ပဵၼ်ၵူၼ်းဢၼ်မေႃၶွပ်ႈၸႂ် ပဵၼ်ၵူၼ်းလီၼၼ်ႉၵႃႈၼႃႇ။ ႁေၵေႃႈ ႁိူၼ်းလႂ်ၵေႃႈ ပႆဝႆႈၽြႃး တီႈလႂ်ၵေႃႈ ဝႆႈၽြႃး တီႈၵျွင်းၵေႃႈ ဝႆႈၽြႃးၼႃႇ။ ၵမ်းၼႆႉ ၶုၼ်သိၵျႃးၼႆႉ ၸင်ႇမႆႈၼႃႇ ပလၢင်ႇၸဝ်ႈမႆႈၼႃႇဝႃႈ ပဵၼ်သင်ဢေႃႈ ၼင်ႈပေႃးဢမ်ႇလႆႈၼႆႉ ၼႂ်းမိူင်းၵူၼ်းၼႆႉ မီးသင်ဢႃႈ လူင်းၵႂႃႇတူၺ်းလူး။ ၶုၼ်သိၵျႃးၼႆႉ ၸင်ႇၸႂ်ႉၵူၼ်းမၼ်း လူင်းမႃးမိူင်းၵူၼ်း။ ပေႃးၵူၼ်းသိုၵ်း လူင်းမႃးမိူင်းၵူၼ်းၵေႃႈ မႃးႁၼ်ယဝ်ႉၵေႃႈ ၶိုၼ်းမိူဝ်းလၢတ်ႈၶုၼ်သိၵျႃးဝႃႈ ဢိူဝ်ႈ မီးဢၢႆႈၸၢႆးၵေႃႉ မၼ်းပဵၼ်ၵူၼ်းႁူႉၵုင်ႇၵျေးၸူးဢိူဝ်ႈ၊ မၼ်းပဵၼ်ၵူၼ်းဢၼ်မေႃၶွပ်ႈၸႂ် ၵူႈလွင်ႈၵူႈမဵဝ်း ပဵၼ်ၵူၼ်းလီ။ မႄႈမၼ်းသမ်ႉ သဵင်ႈၵႂႃႇ တၢႆၵႂႃႇ တိုၵ်ႉၼုမ်ႇမူတ်းလႄႈ မၼ်းယွမ်းၽင် မၼ်းယွမ်းႁဵတ်းသင် မၼ်းၵေႃႈၼင်ႈဝႆႈၽြႃးတိၵ်းတိၵ်းဢိူဝ်ႈ။ ၶုၼ်သိၵျႃးၶဝ် လႆႈႁွင်ႉဢဝ်ၶုၼ်ၽီၶုၼ်သၢင်ၶဝ် လူင်းမႃး မႃးလွတ်ႈၵႃႇထႃႇ မႃးၸွႆႈဝႆႈၽြႃးထႅင်ႈ။ ပေႃးဝၢႆႇယဝ်ႉၼႆ ၶဝ်ၸင်ႇဢဝ်ၼမ်ႉၸိုမ်းသႅင်ၶိုၼ်း ၽၢၼ်ႇပဵၼ်ၵူၼ်းႁေဝႃႈ ဢၢႆႈၸၢႆး ႁႅင်ႉလႄႈႁႆႈတိၵ်းတိၵ်းလႃႈၼႆ မၼ်းၵေႃႈဝႃႈ ၶႃႈႁၵ်ႉမႄႈၶႃႈ မႄႈၶႃႈတိုၵ်ႉၼုမ်ႇယူႇ ၶႃႈဢမ်ႇၶႂ်ႈပၼ်တၢႆ။ ပေႃးဢမ်ႇၶႂ်ႈပၼ်တၢႆၵေႃႈ ဢဝ်ၼမ်ႉၼႆႉၵႂႃႇသႂ်ႇၼႂ်းသူပ်းမႄႈသူလႄႈၼႆ ပဵၼ်ၼမ်ႉၸိုမ်းသႅင် တီႈဢၼ် ၵွပ်ႈပိူဝ်ႈလႆႈလွတ်ႈၵႃႇထႃႇ လႆႈဝႆႈၽြႃးၼၼ်ႉ ဢဝ်ၼမ်ႉၵႂႃႇသႂ်ႇတီႈသူပ်းႁေလႄႈ ၶိုၼ်းမီးၸႂ်မႃးဝႃႈ မီးၸႂ်မႃး။ ဢၼ်ၼႆႉမီးၼႂ်းလိၵ်ႈပိတၵၢတ်ႈသၢမ်ၵွင်ၼေႃႈ။ ၶိုၼ်းမီးၸႂ်မႃး ပေႃးမီးၸႂ်မႃးၼႆၵေႃႈ မႄႈမၼ်းၵေႃႈလုၵ်ႉမႃးႁေၵေႃႈ မႃးဝႆႈ မႃးဢုပ်ႇမႃးလၢတ်ႈႁေၵေႃႈဝႃႈ ပေႃးသူတေလႆႈယူႇထႅင်ႈမိူင်းၵူၼ်းဢေႃႈၼႆ ပေႃးသူတၢႆမႃး သူတေလႆႈၶိုၼ်ႈမိူင်းၼိပ်ႉပၢၼ်ႇဢေႃႈ သူတေလႆႈယူႇမိူင်းၼိပ်ႉပၢၼ်ႇ တင်းမႄႈတင်းလုၵ်ႈဢႃႈ ဝႃႈၸိူင်ႉၼၼ်ဝႆႉႁေၵေႃႈ ပေႃးလၢတ်ႈၸိူင်ႉၼၼ်ၵေႃႈ ၽီၵေႃႈၶိုၼ်းမိူဝ်းၵႂႃႇ ၶိုၼ်းႁၢႆလူင်းၵႂႃႇ ၶိုၼ်းမူတ်း ၸဵမ်ၽီၸဵမ်ၵူၼ်း ဢၼ်ႁဝ်းႁၼ်ၸိူင်ႉၼၼ်ၵေႃႈ ၶိုၼ်းပဵၼ်ၽီပဵၼ်သၢင်ၸိူင်ႉၼၼ်ၵေႃႈ ၶိုၼ်းႁၢႆၵႂႃႇမူတ်းႁေ ၶႃသွင်ၵေႃႉမႄႈလုၵ်ႈၵေႃႈ ၶိုၼ်းလႆႈယူႇၸွမ်းၵၼ်ၶိုၼ်းၼႃႇ။ ၼႂ်းၶေႃႈထီႉ 10 တႄႉဝႃႈ ၵွပ်ႈပိူဝ်ႈဝႃႈ ဢၢႆႈၸၢႆးၼႆႉ မၼ်းႁဵတ်းၵၢၼ်သင်ၵေႃႈယဝ်ႉ မၼ်းမေႃၶွပ်ႈၸႂ်ၼႃႇ မေႃၶွပ်ႈၸႂ် လႆႈၸႂ်ႉသင်ၵေႃႈယဝ်ႉ မၼ်းၵေႃႈၶွပ်ႈၸႂ်ၵူႈဢၼ်ၼႃႇ ဢၼ်တီႈမၼ်းလႆႈၸႂ်ႉ လႆႈတိုဝ်း လႆႈႁဵတ်း လႆႈသၢင်ႈ လႆႈပိုင်ႈ လႆႈဢိင် လႆႈဢႃးၵူဝ်းမႃး ၵူႈလွင်ႈၵူႈမဵဝ်းၼႃႇ ၵွပ်ႈပိူဝ်ႈႁဵတ်းၸွမ်း လႄႈ မၼ်း ၶုၼ်သိၵျႃး ၶႂ်ႈသင်ႇသွၼ်ၵူၼ်းမိူင်းဝႃႈ ပေႃးၽႂ်ႁဵတ်းၸွမ်းလႆႈၼႃႇ ၸွႆႈလႆႈ ၵူႈလွင်ႈၵူႈမဵဝ်း ယဝ်ႉၵေႃႈ ပေႃးတၢႆၵေႃႈ လႆႈၶိုၼ်ႈယူႇမိူင်းၼိပ်ႉပၢၼ်ႇ ၼႃႇၶႃႈ။ ဢၼ်ၼႆႉ ဢဝ်ၼႂ်းပိတၵၢတ်ႈသၢမ်ၵွင်မႃးၶႃႈၼႃႇ ၶေႃႈထီႉ 10 ၼႆႉၼႃႇ။ ယဝ်ႉၵေႃႈ လၢႆၶေႃႈ မိူဝ်ႈၵႆႈၵေႃႈ ဢဝ်ပႃးၼႃႇ။ ဢၼ်ၼႆႉ မိူဝ်ႈၼႆႉၵေႃႈ မႃးတေႃႇတႆႇၶႆႈၼႄၵၼ်ဝႃႈ ၵူၼ်းႁဝ်းၵူႈၵေႃႉ ပေႃးၽႂ်မေႃၶွပ်ႈၸႂ် လႄႈ မေႃႁဵတ်းၸွမ်းၼႂ်း 10 ၶေႃႈၼႆႉ ၵူၼ်းၵေႃႉလႂ်ႁဵတ်းလႆႈၵေႃႈ တေမီးတၢင်းၵျေႃႇၸႂ် သိူဝ်းၸႂ် ၸႂ်ၵျေႃႇၸႂ်သိူဝ်း ယူႇၼႂ်းမိူင်းၵူၼ်းၼႆႉ ယူႇၵျေႃႇၸႂ်သိူဝ်းၸႂ်လႆႈၼၼ်ႉၼႃႇၶႃႈၼေႃႈ။ ႁႂ်ႈၵူႈၵေႃႉလႆႈၵျေႃႇၸႂ်သိူဝ်းၸႂ် ယူႇသိူဝ်းၸႂ် ယူႇမူၼ်ႈၸႂ် ၵျေႃႇၸႂ်သိူဝ်းၸႂ်မူၼ်ႈၸႂ်ၵၼ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၶႃႈႁဝ်း သြႃႇၶူးမိူင်းလီ ၵဵင်းမႆႇ ၵေႃႈဢွၵ်ႇမႃးဢုပ်ႇမႃးလၢတ်ႈ တေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် မီးၸိူင်ႉၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။